อย่าเข้าสู่แอปพลิเคชันที่แนบมาพร้อม SMS ไลน์ หรืออีเมลที่น่าสงสัย ไม่ส่ง URL ของแอปพลิเคชันต้องสงสัยต่อให้ผู้อื่น มิจฉาชีพออนไลน์มักสรรหากลวิธีใหม่ๆ มาหลอกล่อและโน้มน้าวผู้คนให้ตกเป็นเหยื่ออยู่เสมอ ดังนั้นต้องหมั่นติดตามข่าวสารและพึงระลึกไว้เสมอว่า บริษัท องค์กร และหน่วยงานที่น่าเชื่อถือต่างๆ โดยเฉพาะสถาบันการเงินและหน่วยงานราชการ จะไม่ขอข้อมูลเชิงลึก หรือให้ลูกค้าทำธุรกรรมต่างๆ ผ่านช่องทางออนไลน์ ไม่กดลิงก์ ไม่รีบโอน ไม่ให้ข้อมูล ด้วยความปรารถนาดีจากสำนักประชาสัมพันธ์เขต 3 กรมประชาสัมพันธ์ ชอบบรรยากาศแห่งการ มา พี่ชน แหม วันนี้ปาร์ตี้กันให้สุดๆ กันไปเลย จัดไป ไม่เมาไม่กลับ ฮัลโหล พ่อ กลับบ้านได้แล้ว เดี๋ยวพรุ่งนี้ก็ต้องไปส่งลูกไปโรงเรียนแต่เช้าอีก จะดื่มอะไรนักหนาเนี่ย เออนา ตื่นไหวอยู่แล้ว จะอะไรกันนักกันหนา ขอสนุกกับเพื่อนนิดนึงไม่ได้หรือยังไงฮะ เหนื่อยมาทั้งวันน่ะ แค่นี้นะ พี่ ไป ร้านอื่นต่อ ไป ไปก็ไป เฮ้ย พี่ ทำไมรถคันนี้มันขับช้าจังเลยเนี่ย แซงไปเถอะ แซงเลย แซง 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 ไฟแดงอะ ฝ่าไปเลยพี่ ตรงนี้มันไม่มีกล้อง ไม่โดนจับ ชัวร์ เอาวะ ไปก็ไป เฮ้ย พี่ ระวังรถ ระวังรถ เฮ้ย บนท้องถนน การตัดสินใจพลาดเพียงครั้งเดียว อาจหมายถึงความสูญเสีย อย่าให้ความสนุกเพียงชั่วครู่ กลายเป็นความเศร้าชั่วชีวิต ด้วยความปรารถนาดีจากสำนักประชาสัมพันธ์เขต 3 กรมประชาสัมพันธ์ ၸွင်ႇဝူၼ်ႉမႅၼ်ႈႁႃႉ ၸၼ်ႉလူမ်းထူၺ်ႈၸႂ်သႅၼ်ႈသႂ်မၼ်းႁၢႆၵႂႃႇလႂ်။ မိူဝ်ႈၵွၼ်ႇ ႁဝ်းယင်းလႆႈသုတ်ႇလူမ်းထူၺ်ႈၸႂ်လႆႈတဵမ်ပွတ်ႇယူႇဢိူဝ်ႈ။ ထိုင်မႃးမိူဝ်ႈလဵဝ် ၾႆးမႆႈပႃႇထိူၼ်ႇလႄႈမွၵ်ႇၵွၼ်းၵွင်ႉၵွၼ်းမူဝ်း PM 2.5 ပဵၼ်ၽေးတေႃႇသၽႃႇဝႃႉၾိင်ႈတိုၼ်းပဵၼ်သေဢမ်ႇၵႃး ယင်းပၼ်ၽွၼ်းႁၢႆႉၸႃႉတေႃႇပၢႆးယူႇလီႁဝ်းထႅင်ႈၵွၼ်ႇ။ လုၵ်ႉတီႈၽဝ်ပႃႇမႆႉထိူၼ်ႇၶိူဝ်း ၽဝ်ၵူၺ်ႇယိူဝ်ႇယုၵ်းယၵ်းၸွမ်းႁႆႈၸွမ်းသူၼ်သေ ပဵၼ်ငဝ်ႈႁၢၵ်ႈႁဵတ်းႁႂ်ႈပဵၼ်မွၵ်ႇၵွၼ်းၵွင်ႉၵွၼ်းမူဝ်း PM 2.5 တုမ်ႉတိူဝ်ႉတေႃႇၼႂ်းဝၢၼ်ႈၼႂ်းသူၼ်လႄႈ ပဵၼ်ၽေးတေႃႇတၢင်းပဵၼ်ပွတ်ႇ ႁူဝ်ၸႂ် ၸၢင်ႈပဵၼ်တၢင်းပဵၼ်ၽၢႆႇလူမ်းထူၺ်ႈၸႂ် တေႃႇလုၵ်ႈဢွၼ်ႇလႄႈၵူၼ်းထဝ်ႈထႅင်ႈလူးၵွၼ်ႇ။ ႁဝ်းႁႃးၵူႈၵေႃႉလူဝ်ႇလႆႈၸွႆႈထႅမ်ၵၼ်ႁႄႉၵင်ႈလူၺ်ႈဢမ်ႇၽဝ်ပႃႇမႆႉထိူၼ်ႇၶိူဝ်း ႁဵတ်းလႅၼ်ႁႄႉၾႆး ပၼ်ႁႅင်းၽုၵ်ႇတူၼ်ႈမႆႉၼမ်ၼမ် ႁႂ်ႈၵတ်းၸိုၼ်ႈသႂ်လီ ၵိုတ်းလွင်ႈၽဝ်ပႃႇမႆႉထိူၼ်ႇၶိူဝ်း လူတ်းယွမ်းမွၵ်ႇၵွၼ်း တႃႇၸၼ်ႉလူမ်းထူၺ်ႈၸႂ်ၸိုၼ်ႈသႂ်လီ။ တႄႇဢဝ်မိူဝ်ႈၼႆႉၵႂႃႇ တႃႇၸၼ်ႉလူမ်းထူၺ်ႈၸႂ်ဢၼ်လီၼႂ်းဝၼ်းမိူဝ်းၼႃႈၼၼ်ႉ တွၼ်ႈတႃႇသူႁဝ်းလႄႈၵူၼ်းဢၼ်မႃးဢႅဝ်ႇလႄႇၵူႈၵေႃႉၵူႈၵူၼ်းၼၼ်ႉၶႃႈဢေႃႈ။ လူၺ်ႈတၢင်းမုင်ႈမွင်းႁၢင်ႈလီသေ ထၢၼ်ႇထႃႇၼၵေႃႇၵပ်းသိုပ်ႇၶၢဝ်ႇ တွၼ်ႈ 3 กรมประชาสัมพันธ์ ပေႃးႁဝ်းဢွင်ႇပေႉလႆႈ ၸႂ်ႁဝ်းၸိုင်မိူၼ်ႁဝ်းဢွင်ႇပေႉလႆႈ ၼႂ်းလေႃးၵႃႉၼႆႉယဝ်ႉ။ ၽၢႆႇၼိုင်ႈၵေႃႈႁဝ်းၸၢင်ႈဝႃႈ ပေႃးႁဝ်းၸွမ်းၸႂ်ႁဝ်းၸိုင် ႁဝ်းၸၢင်ႈၽိတ်းတၢင်း ၵွပ်ႈပိူဝ်ႈဝႃႈ မႅဝ်းသၢႆၸႂ် မၼေႃးသႃႉ ၵူၼ်းႁဝ်းၶဝ်ၼႆႉ ၵႆႉၵႆႉမိုတ်ႈမူၼ်ႈ ၸပ်းပႅၼ်ဢႃႇရူမ်ႇႁူၵ်းပိူင်သေ ၸၢင်ႈႁဵတ်းၽိတ်းလႆႈငၢႆႈငၢႆႈၼၼ်ႉၶႃႈယဝ်ႉ။ ၵွပ်ႈၼႆ ႁဝ်းလူဝ်ႇၶတ်းပႅတ်ႈၸႂ်ႁဝ်း ၸႂ်ႁဝ်း ႁဵတ်းသင်ယႃႇႁဵတ်းၸွမ်းၸႂ် ႁဵတ်းၸွမ်းတၢင်းၶႂ်ႈၸႂ်ၼႆၶႃႈဝႃႈ။ ၸႂ်ၼႆႉ ႁဝ်းလူဝ်ႇၽိုၵ်းႁႂ်ႈဢွင်ႇပေႉမၼ်း။ ပေႃးႁဝ်းဢွင်ႇပေႉ သဵၼ်ႈၸႂ်ႁဝ်းၼႆ မိူၼ်ႁဝ်းငမ်းပိုင်ႈလႆႈတူဝ်ၵဝ်ႇလႄႈ ႁိမ်းႁွၼ်းႁဝ်းသဵင်ႈသဵင်ႈၶႃႈယဝ်ႉ။ ယိၼ်းထွမ်ႇသဵင်တႆး တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ် ႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ ယူႇပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈပီႈၼွင်ႉၼွင်ႉၶဝ် တီႈႁူင်းပွႆႇသဵင် สวท. ၵဵင်းမႂ်ႇ ၸွမ်းၵၼ်တီႈၼႆႈ။ ႁူပ်ႉထူပ်းၸွမ်းၵၼ်ယဝ်ႉၼႆၶႃႈ ၼင်ႇႁိုဝ်ပေႃးတေမီး လွင်ႈတၢင်းၶၢဝ်ႇငၢဝ်း လႄႈ လွင်ႈၵူႈသမ်ႇသႅၼ်းပိူင် ၼင်ႇႁိုဝ်ပေႃးတေလီမႃးၼၼ်ႉၼႆ ဢဝ်မႃးၽၢၵ်ႇတွၼ်ႈ ၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈယူႇ ၸိူင်ႉၼင်ႇၼႆၶႃႈ။ မိူဝ်ႈဝႃးၼႆႉၶႃႈ ပေႃႈမႄႈပီႈၼွင်ႉၶဝ် တွၼ်ႈတႃႇဝၼ်းမိူဝ်ႈၼႆႉ ပဵၼ်ဝၼ်းသဝ်ၶႃႈၼေႃႈ ဝၼ်းထီႉ 29 လိူၼ်ထူၼ်ႈ 3 2028 ပီတႆး 2119 ပီၵေႃးၸႃႇ 1386 ၶု ပဵၼ်လိူၼ် 5 မႂ်ႇ 1 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မိူဝ်ႈဝႃး ဝၼ်းထီႉ 28 လိူၼ်ထူၼ်ႈ 3 2025 ၼၼ်ႉ ၶၢဝ်းယၢမ်းမွၵ်ႈ မၢင်တီႈၵေႃႈ တေပဵၼ် 12 မူင်းပၢႆ 1 မူင်းပၢႆ ၸဵမ်ၸိူင်ႉၼင်ႇၼႆၶႃႈၼေႃႈ။ ပဵၼ်ၽေးဢိင်ႇသၼ်ႇ ဢမ်ႇၼၼ်ၵေႃႈ ၽႅၼ်ႇလိၼ်ဝႆၼႆၶႃႈ ႁႅင်းသုတ်းၼႂ်းႁွပ်ႈပီၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၸုတ်ႇသုၼ်ၵၢင် ဢၼ်တီႈႁႅင်းလိူဝ်သေပိူၼ်ႈ ယူႇတီႈတၢင်းဝဵင်းလိူဝ်ႇ ဢမ်ႇၼၼ်ၵေႃႈ ဝဵင်းမၼ်းတလေး မိူင်းႁူမ်ႈတုမ်မျၢၼ်ႇမႃႇ မီးတၢင်းႁႅင်း 8.2 ၼႂ်းၵမ်းလဵဝ်ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ယွၼ်ႉပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၼၼ်ႉၼႆၶႃႈၼေႃႈ ႁဝ်းၶႃႈၵေႃႈ ၶတ်းၸႂ်ဢဝ်မႃး ၽၢၵ်ႇဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၼၼ်ႉၶႃႈၼႃႇၼေႃႈ ႁႂ်ႈလႆႈငိၼ်းထွမ်ႇၸွမ်းၵၼ် ဝႃႈၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ယွၼ်ႉပိူဝ်ႈၼၼ်လႄႈ တေလႆႈႁၼ်ဝႃႈ တၢင်းလိုၵ်ႉမၼ်းၵေႃႈ ပဵၼ် 10 ၵီႇလူဝ်ႇမီႇတႃႇ ၵမ်းလဵဝ်ၼႆၵေႃႈ ႁၢဝ်ႈႁႅင်း ပဵၼ်ၼၢင်းမိူင်းမၢၼ်ႈ ႁဵတ်းႁႂ်ႈလၢႆလၢႆတီႈ မီးလွင်ႈလူႉသုမ်း တင်းၼမ်တင်းလၢႆ ဢမ်ႇဝႃႈတေပဵၼ်ႁိူၼ်းယေး ဢမ်ႇဝႃႈတေပဵၼ်ဢွင်ႈတီႈ တီႈဝတ်ႉတီႈဝႃး ဢမ်ႇဝႃႈတေပဵၼ်ဢွင်ႈတီႈႁူင်းလိုဝ်ႈသဝ်း ဢွင်ႈတီႈလၢႆလၢႆတီႈ မီးလွင်ႈၵူၼ်ႇပင်းလူႉသုမ်းၵႂႃႇ တင်းၼမ်တင်းလၢႆ မိူၼ်ၼင်ႇတၢင်းလၢႆလၢႆတီႈ မီးလူႉသုမ်းၼမ်ၼႆႉ မိူၼ်ၼင်ႇတၢင်းၼွင်ႁၢႆးယႃႈ မိူၼ်ၼင်ႇတၢင်း ၶူင်ႁိူဝ်းမိၼ် တၢင်းမၼ်းတလေး ဢွင်ႈတီႈလၢႆလၢႆတီႈၶႃႈၼေႃႈ ဝတ်ႉဝႃးလၢႆလၢႆတီႈ ၸဵမ်ၸိူဝ်းၼႆႉၵေႃႈ မီးလွင်ႈလူႉသုမ်းၵႂႃႇ ၵူၼ်းလူႉႁၢႆတၢႆၵႂႃႇ ၸဵမ်ၸိူဝ်းၼႆႉၵေႃႈ မီးတင်းၼမ်တင်းလၢႆ ပဵၼ်ၽေးယႂ်ႇလူင်တႄႉတႄႉ သဵၼ်ႈတၢင်းသၢႆတၢင်း မၢင်တီႈၵေႃႈ ၵွႆတႄႉၵွႆဝႃႈ ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်။ ယဝ်ႉၵေႃႈ တုမ်ႉတိူဝ်ႉထိုင်တၢင်းမိူင်းၸိုင်ႈထႆးၼႆႉၼႆၶႃႈၼေႃႈ ႁပ်ႉႁူႉလႆႈၵမ်းလဵဝ်ဝႃႈ ဢလူဝ်း ႁဵတ်းသင်ပႆႇၶႂ်ႈႁူဝ်ၶိုၼ်ႈႁူဝ်မဝ်း ပဵၼ်ဢီႈသင်ႁႅင်းဢေႇႁႃႉ ၸိူင်ႉၼင်ႇၼႆၶႃႈၼေႃႈ။ တီႈတႄႉမၼ်းၵေႃႈ ဢေႃႈ ဢၵျွင်းဝႃႈ မၼ်းပဵၼ်ၽႅၼ်ႇလိၼ်ဝႆ ႁၢဝ်ႈႁႅင်းဝႆႉ ယဝ်ႉၵေႃႈ ႁပ်ႉႁူႉလႆႈၵူႈၵေႃႉ ၶႂ်ႈဝႃႈၵူႈၵေႃႉၼၼ်ႉၶႃႈၼေႃႈ။ မၢင်ၵေႃႉၵေႃႈ ႁူဝ်မဝ်း တွင်ႉၶူၼ်ႉတူၼ်ႈႁၢၵ်ႈ ၸဵမ်ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်။ မၢင်ၵေႃႉၵေႃႈ ပေႃးမီးတၢင်းပဵၼ် ၽၢႆႇပၢႆးၸႂ် ၽၢႆႇလူမ်းထူၺ်ႈၸႂ် ၽၢႆႇတၢင်းပဵၼ်ႁူဝ်ၸႂ် ၸဵမ်ၸိူင်ႉၼႆၵေႃႈ ၸၢင်ႈသျွၵ်ႉ ၸၢင်ႈတၢႆလိုမ်းၵႂႃႇၵေႃႈ မီးမိူၼ်ၵၼ်ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ လွင်ႈတၢင်းၸိူင်ႉၼင်ႇၼႆၼၼ်ႉၼႆၶႃႈ ပီႈၼွင်ႉႁဝ်းၶဝ်ၵေႃႈ တေႁဵတ်းႁႂ်ႈမီးလွင်ႈလူႉသုမ်း တင်းၼမ်တင်းလၢႆၶႃႈၼေႃႈ ပီႈၼွင်ႉႁဝ်းၶဝ်။ ႁဵတ်းႁႂ်ႈတၢင်းမိူင်းၸိုင်ႈထႆးၼႆႉၼႆၵေႃႈ လူႉသုမ်း ယဝ်ႉၵေႃႈ ဢွင်ႈတီႈတၢင်းၸတုၸၵ်ႉၼႆႉ တိုၵ်းဢၼ်တီႈ สำนักงานตรวจเงินแผ่นดิน ၼႆၶႃႈၼေႃႈ ပဵၼ်တီႈပိူၼ်ႈတိုၵ်ႉႁဵတ်းၵေႃႇသၢင်ႈယူႇၼၼ်ႉ သုင်တႄႉသုင်ဝႃႈ မီးၵူၼ်းႁႅင်းၵၢၼ် ၼွၵ်ႈမိူင်းၼႂ်းမိူင်း တင်းၼမ်တင်းလၢႆၶႃႈၼေႃႈ မီးလွင်ႈသုၼ်ႁၢႆၵႂႃႇ မီးလွင်ႈလူႉသုမ်း ယဝ်ႉၵေႃႈ မီးလွင်ႈမၢတ်ႇၸဵပ်း မီးလွင်ႈသဵင်ႈဢသၢၵ်ႈသၢႆၸႂ်ၵႂႃႇၼႆၶႃႈ။ ၸူဝ်ႈၽႅပ်ႉတႃ ၸူဝ်ႈၵႅပ်ႉၵမ်းၼၼ်ႉၵူၺ်းၶႃႈၼေႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ ပဵၼ်လွင်ႈလူႉသုမ်းၼၼ်ႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ တင်းၼမ်တင်းလၢႆ ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼ်ၼႆႉၵေႃႈ ဢဝ်မႃးၽၢၵ်ႇပၼ် ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈႁပ်ႉႁူႉၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶဝ်တီႈၼႆႈ။ ယဝ်ႉၵေႃႈ လၢႆလၢႆတီႈလၢႆတၢင်းၵေႃႈ သူင်ႇသင်ႇထိုင်ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ ဝႃႈၵူၼ်းဢၼ်လႆႈလူႉႁၢႆတၢႆၵႂႃႇ ၸဵမ်ၸိူဝ်းၼႆႉၼၼ်ႉၼႆၵေႃႈ ပိူၼ်ႈၵေႃႈ သေလၢႆမွင်ၸႂ်ၸွမ်းၼႆၼၼ်ႉၶႃႈ။ ဢၼ်ပဵၼ်တိုၵ်းၵေႃႇသၢင်ႈ 30 ၸၼ်ႉတီႈ 30 ၸၼ်ႉတီႈမိူင်းထႆးၼႃႇ မၼ်းၵူၼ်ႇပင်းၶႃႈၼေႃႈ လႆႈမီးၵူၼ်းလူႉတၢႆၵႂႃႇ ၶွင်မၼ်းၶႃႈ တင်းၼမ်တင်းလၢႆ ႁၢႆဝႆႉထႅင်ႈ ဢမ်ႇထိုင်ပၢၵ်ႇယဝ်ႉၶႃႈၼေႃႈ။ တေႃႈလဵဝ် ပိူဝ်ႈဝႃႈ ပိူၼ်ႈႁၼ်ယူႇတိၵ်းတိၵ်းၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ် မၢင်ၵေႃႉၵေႃႈ သူင်ႇၵႂႃႇယူတ်းယႃတီႈႁူင်းယႃ ၸဵမ်ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ ၸိူင်ႉၼင်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်မႃးၽၢၵ်ႇဝႆႉပၼ်ပေႃႈမႄႈ ႁႂ်ႈလႆႈႁပ်ႉႁူႉၸွမ်းၵၼ်။ ယဝ်ႉၵေႃႈ မိူၼ်ၼင်ႇတၢင်းၼွင်ႁၢႆးယႃႈၼၼ်ႉၵေႃႈ မီးလွင်ႈလူႉသုမ်းၶႃႈ ႁိူၼ်းယေးလူႉၵွႆၵႂႃႇ ပၢၵ်ႇပၢႆၵူၼ်းလူႉတၢႆ မွၵ်ႈ 30 ၶႃႈ ပီႈၼွင်ႉႁဝ်းၶဝ်။ ယဝ်ႉၵေႃႈ တေမီးထႅင်ႈ ႁၢဝ်ႈႁႅင်းတႄႉတႄႉၼႆၶႃႈ တီႈဝၢၼ်ႈၼွင်ၵႅဝ်ႈ ဝၢၼ်ႈၵၢင်တူင်ႈ ဝဵင်းမိူင်းၼၢႆးၵေႃႈ ၵူၼ်ႇပင်းမိူၼ်ၵၼ်ၼႆၶႃႈ ပီႈၼွင်ႉၶဝ်။ ၶူင်လူင်ၸၵႅင်း တိူင်းၸၵႅင်း ၶူင်ႁိူဝ်းမိၼ်ဝဵင်းလိူဝ်ႇ ဝတ်ႉၵျွင်းဝဵင်းလိူဝ်ႇ ႁူင်းႁႅမ်း ၸဵမ်ၸိူဝ်းၼႆႉၵေႃႈ မီးလွင်ႈလူႉသုမ်းၵႂႃႇတင်းၼမ်ၶႃႈ ပီႈၼွင်ႉၶဝ်။ တၢင်းဢွင်ႇပၢၼ်းၸိူဝ်းၼႆႉၵေႃႈလူႉသုမ်းၼႆၶႃႈ မီးလွင်ႈၵူၼ်ႇပင်းလူႉၵွႆတႄႉတႄႉဝႃႈဝႃႈၼႆၼၼ်ႉၶႃႈ။ ဢေႃႈ ပီႈၼွင်ႉႁဝ်းၶဝ် လွင်ႈတၢင်းၸိူဝ်းၼႆႉၵေႃႈ ဢဝ်မႃးၽၢၵ်ႇဝႆႉပၼ်ပီႈၼွင်ႉႁဝ်းၶဝ်သေ ယၢမ်းၽွင်းတေႃႈလဵဝ်ၵေႃႈ ႁဝ်းၶႃႈၵေႃႈ ယိၼ်းသေလၢႆမွင်ၸႂ်ၸွမ်းၼႆၶႃႈ။ ၸိူဝ်းဢၼ်ပဵၼ်လႆႈ သဵင်ႈၵၢမ်ႇသုတ်းမုၼ်ၵႂႃႇ လူၺ်ႈလွင်ႈတၢင်းၽေးသၽႃႇဝ ဢၼ်ပဵၼ်ၽေးၵိုင်ႉၵၢင်ႉ ၽေးၽႅၼ်ႇလိၼ်ဝႆၼႆႉၼႆၶႃႈ။ ယဝ်ႉၵေႃႈ ငိုၼ်းၶမ်းႁႃဢဝ်မႂ်ႇလႆႈထႅင်ႈၶႃႈ။ ဢဝ်ၵူၺ်းၵႃႈ ၸၢတ်ႈပၢၼ်ၵူၼ်းႁဝ်းၶႃႈၼၼ်ႉၼႆႉ မၼ်းယၢပ်ႇၼႅၼ်ႇၶႃႈၼေႃႈ။ မိူဝ်ႈဝႃးၼႆႉ လႆႈႁပ်ႉႁူႉလၢႆလွင်ႈလၢႆဢၼ်ၼႅၼ်ႇ သမ်ႉပဵၼ်ဝၼ်းလိူၼ်သီႇလပ်းၸွမ်းၼႆၼၼ်ႉၶႃႈ ပီႈၼွင်ႉၶဝ်။ မၢင်ၵေႃႉၵေႃႈဝႃႈ မီးတၢင်းပဵၼ်ပၢႆးၸႂ်ၼႆၶႃႈဝႃႈၼေႃႈ။ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ လၢႆလွင်ႈလၢႆဢၼ်ၶႃႈ။ ပဵၼ်လွင်ႈလူႉသုမ်းတင်းၼမ်တင်းလၢႆ။ မၢင်တီႈၵေႃႈ သမ်ႉတိုၵ်ႉ ၶိုင်ပွင်ႁဵတ်းသၢင်ႈ ပဵင်းယုင်းပဵင်းယုင်းၵၼ်ယူႇၼၼ်ႉၶႃႈၼႃႇၼေႃႈ။ ၵေႃႈမၼ်းလႆႈၶိုင်ပွင်ဝႆႉ ဢမ်ႇၸၢင်ႈႁိုဝ်ၵေႃႈ ၵႃႈလႆႈၼၼ်ႉၶႃႈလႄႈၼႆၵေႃႈ တေႁၼ်ဝႃႈ တေႃႈလဵဝ်ၵေႃႈ ပိူၼ်ႈယင်းႁဵတ်းပွႆးႁဵတ်းလၢမ်းၵၼ်ယူႇ ပွႆးသၢင်ႇလွင်း ၸိူင်ႉၼင်ႇၼႆၶႃႈ။ ၸိူင်ႉႁိုဝ်ၵေႃႈလီၶႃႈ ၼႃႈၵၢၼ်ၽႂ်မၼ်းၵေႃႈ လူဝ်ႇလႆႈႁဵတ်းၶိုင်ပွင်ႁဵတ်းသၢင်ႈၵႂႃႇ ႁႂ်ႈမၼ်းယဝ်ႉတူဝ်ႈလီငၢမ်းၼၼ်ႉၶႃႈၼႃႇၼေႃႈ ပီႈၼွင်ႉႁဝ်းၶဝ်ၶႃႈ။ လွင်ႈတၢင်းဢၼ်ၼႆႉၵေႃႈ ၶတ်းၸႂ်ဢဝ်မႃးၽၢၵ်ႇတွၼ်ႈ တူၺ်းထိုင် ပီႈၼွင်ႉႁဝ်းၶဝ် ႁႂ်ႈလႆႈႁပ်ႉႁူႉ ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼႂ်းဝၼ်းသဝ် ၸိူင်ႉၼင်ႇၼႆၶႃႈ။ ၵူႈဝၼ်းသဝ်ဢႃးတိတ်ႉ ၵမ်ႈၼမ် မီးမူႇၶဝ်ၼၼ်ႉ တေဢမ်ႇလႆႈမႃးလၢႆႉၾ်လႄႈ ၸိူင်ႉၼင်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ လႆႈၶဝ်ႈဝဵၼ်းၶႃႈၼေႃႈ လႆႈမႃးယူႇသေ မႃးႁူပ်ႉထူပ်းၸွမ်းပီႈၼွင်ႉၶဝ် ၼႂ်းဝၼ်းသဝ်ဝၼ်းဢႃးတိတ်ႉ ၸိူင်ႉၼင်ႇၼႆၶႃႈ။ ဢေႃႈ ပီႈၼွင်ႉႁဝ်းၶဝ်ၶႃႈ ၵမ်ႈၼမ် ပေႃးပဵၼ်ဝၼ်းသဝ်ၼႆ ႁဝ်းၶႃႈၵေႃႈ တေမီးၽဵင်းၵႂၢမ်းပၢၼ်ၵဝ်ႇၶႃႈ။ ဢေႃႈ ပီႈၼွင်ႉႁဝ်းၶဝ် ဢဝ်မႃးႁႂ်ႈပီႈၼွင်ႉၶဝ်လႆႈငိၼ်းထွမ်ႇၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၶဝ်ၶႃႈ ၵေႃႈတေပဵၼ်ၽဵင်းၵႂၢမ်းပၢၼ်ၵဝ်ႇ ၸိူင်ႉၼင်ႇၼႆၶႃႈ။ ဢေႃႈ ပီႈၼွင်ႉၶဝ် ၸဝ်ႈၸိူဝ်းဢၼ်သူင်ႇၵဵဝ်ႇၵႂၢမ်းပၢၼ်ၵဝ်ႇၸိူဝ်းၼၼ်ႉၼႆၵေႃႈ ပႂ်ႉမုင်ႈမွင်းထွမ်ႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်ၶႃႈ။ တေႃႈလဵဝ်တႄႉၵေႃႈ ထွမ်ႇတူၺ်းထႅင်ႈၼိုင်ႈၽဵင်းၵႂၢမ်း ဢၼ်ပဵၼ်ၵႂၢမ်းပၢၼ်ၵဝ်ႇ လႄႈပၢၼ်မႂ်ႇၵၼ် ဢိတ်းဢွၼ်ႇၼိုင်ႈၶႃႈ။ လႆႈၶဝ်ႈမႃးႁွတ်ႈၽႅဝ်ထိုင် မႂ်ႇသုင်ၶႃႈ။ မိူဝ်ႈလဵဝ် ၶႃႈၶဝ် ၸၢႆးဢွင်ႇတိင်း ဝၢၼ်ႈၼွင်ၵေႃႈ တူင်ႇဝဵင်းသီႇပေႃႉ တေႁွင်ႉၵႂၢမ်းမၢပ်ႇ ၽၢၵ်ႇတွၼ်ႈပၼ် ၵေႃႉဢၼ်ႁၵ်ႉၼိူဝ်ၸၢဝ်းၶိူဝ်းၸိူဝ်ႉၸၢတ်ႈ မၢတ်ႈတၢၼ်ႇတႆးၵေႃႉ ပီႈၼွင်ႉႁွင်ႉထုၵ်ႇ ပီႈဢွၵ်ႇၼွင်ႉတဵၼ် ၼႂ်းဝူင်းပွႆႇသဵင်တႆးႁဝ်းၶႃႈ ဝဵင်းၵဵင်းမႂ်ႇ ႁႂ်ႈလႆႈငိၼ်းထွမ်ႇသေၵမ်းၼႆ မႂ်ႇသုင်ၶႃႈ။ ထွမ်ႇလူးၼွင်ႉ မူႇၶဝ်ၼူၼ်း ၵူၼ်းမီးၸႂ်လီၸႂ်ဝၢၼ် ႁဵတ်းၵၢၼ်ႁၵ်ႉၼိူဝ်ၶိူဝ်းတႆး ၸိူဝ်းမႃးၽႅဝ်ၼႂ်းလိၼ်မိူင်းထႆးၵေႃႈ ၼွင်ႉမီးၸေႇတၼႃႇ ၸွမ်းၸွႆႈၸွမ်းထႅမ် ၸွမ်းၸွႆႈၸွမ်းထႅမ်ၼႆ။ ၼွင်ႉယိင်းပီႈဢိူၺ်း ၵိုင်ဝႃႈပိင်ႇၺႃႇဢွင်ႇ ၵျွင်းလူင်လၵ်းလႅမ် မေႃႁၵ်ႉၶိူဝ်းၸိူဝ်ႉတႆး ၶဝ်ႈမႃးယူႇၼႂ်းၼမ်ႉလိၼ်ထႆး။ ပီႈၵေႃႈႁဵတ်းၵၢၼ်ၸွႆႈထႅမ် ၽိင်ႈငႄႈယူဝ်းယႃႉၽႃႇသႃႇ ၼွင်ႉၵေႃႈႁဵတ်းတႃႇပုၼ်ႈၽွၼ်းၸိူဝ်ႉၶိူဝ်း ၼွင်ႉၵေႃႈလႆႈမိူဝ်းတီႈႁူင်ပွႆႇသဵင်လၢတ်ႈၵႂၢမ်းတႆး။ ၸၢႆးပီႈၸူမ်းတႄႉၼူၼ်းၼွင်ႉဢိူၺ်းၼေႃႈ ႁဝ်းၸွႆႈထႅမ်ႁၵ်ႉၸဝ်ႈႁၵ်ႉၸိူဝ်ႉ ၸိူဝ်ႉၶိူဝ်းၼႆႉယႃႇၶျွင်ႇ ပိူဝ်ႈၼမ်ပွင်ႇၼႆႉၵေႃႈ ႁဝ်းလၢတ်ႈတၢမ်ယၢတ်ႈမၼ်း ၵုသူဝ်ႇဢမ်ႇလွႆးပိူင်မိူဝ်ႈလႂ် ၵုသူဝ်ႇဢမ်ႇလွႆးပိူင်မိူဝ်ႈလႂ်ၼႃႇၼွင်ႉၼႃႇ ၼွင်ႉၼႃႇၼေႃႈ။ ၼွင်ႉၼူၼ်းပီႈဢိူၺ်း ဝႆႉၸႂ်လီလီ သီၸႂ်ယၢဝ်းယၢဝ်းၼႃႇ လၢတ်ႈၼႄၸၢဝ်းၶိူဝ်း မၢင်ၸိူဝ်းၵေႃႈ မိူဝ်ႈမႅၼ်ႈၺႃးတီႈႁဝ်း ၵႆႉငိၼ်းလႆႈၵိၼ် ယၢပ်ႇတူၵ်းမႆႈဢူၵ်းၸႂ် တူၵ်းမႆႈဢူၵ်းၸႂ်ၼေႃႈ။ ၽႂ်ၵေႃႈပေႃးဝႃႈပဵၼ်လုၵ်ႈတႆးလႄႈ ၺႃးပိူၼ်ႈလႅၼ်ပိူၼ်ႈၵျေႃးပိူၼ်ႈၵဝ် ႁဝ်းၼႃႇၸႂ်ၸွမ်း။ ၼွင်ႉယိင်းပီႈၵေႃႈ မီးၸႂ်မဵတ်ႉတႃႇၸေႇတၼႃႇယႂ်ႇ ၽႂ်ဢမ်ႇဝႃႈမႃးယႃႉၵဝ်းၵေႃႈ ႁဝ်းၸႂ်ယႃႇပိူင်ႈၼႃႇ ၵူဝ်ၼမ်ႉၸႂ်ၼွင်ႉယိင်း ႁိူင်းၵိူင်ႇဝၢႆႇႁၢႆ ၶႂ်ႈတူၵ်းယွမ်း။ ၸွမ်းမႃးလူၺ်ႈ ဢၼ်ၵေႃႉပဵၼ်ပီႈဢၢႆႈပီႈၸၢႆးတႄႉတႄႉ သၢင်ႈသဝ်းတီႈမိူင်းၸိုင်ႈတႆး ထုင်ႉပွတ်းႁွင်ႇ တေႁွင်ႉၵႂၢမ်းပွင်ၶိုၼ်း ယိုၼ်ႈမႃးပၼ် တေႁွင်ႉၵႂၢမ်းပွင်ၶိုၼ်း ယိုၼ်ႈမႃးပၼ်လႆႈ ၼွင်ႉၼႃႈ ၼွင်ႉၼႃႈ။ ပီႈႁဝ်းသဝ်းတၢင်းမိူင်းတႆးၵႆယၢဝ်း ၼွင်ႉသမ်ႉသဝ်းၽႅဝ်မိူင်းထႆးမိူင်းလၢဝ်းၶဝ်ဢိူၺ်း တႃႇတေမႃးႁၼ်မႃးတူၺ်းတႄႉ တိုၼ်းဝႃႈဢမ်ႇထၢင်ႇ ပေႃးဝႃႈမီးၵုသူဝ်ႇၵၢမ်ႇမိူဝ်းၼႃႈ တေႁူႉၸၵ်းၵၼ် တေလႆႈထူပ်းႁၼ်ၵႂႃႇၼေႃႈ။ လႆႈဝႃႈပီႈၼွင်ႉႁွင်ႉထိုၵ်ႇမၢၼ်ႇယႃႇယဝ်ႉ ဝႃႇသၼႃႇတၢင်းၸွႆႈႁဝ်းၸွင်ႇမိူၼ်ၵၼ်။ ဢၼ်ၵေႃႉပဵၼ်ပီႈႁဝ်းၵေႃႈ ပေႃးလွင်ႈတၢင်းႁၵ်ႉၼိူဝ်ၸိူဝ်ႉၶိူဝ်းၼႆႉ ပႃးဝႆႉၸဵမ်မိူဝ်ႈၸၢႆးၵိူတ်ႇပဵၼ်ၵူၼ်း။ ပီႈၵေႃႈၶွပ်ႈၸႂ်ၼမ်ယႂ်ႇ ပႂ်ႉထွမ်ႇၶၢဝ်ႇငၢဝ်းသတၢင်း ၶေႃႈၵႂၢမ်းဢၼ်ယိင်းၼွင်ႉမူၼ်းၼူၼ်း။ မၢင်ၶမ်ႈၼႆႉၵေႃႈ ၼူၼ်းၼွင်ႉလၢမ်းဝႃႈ မၢင်ၵေႃႉတေဢၢပ်ႇၼွၼ်း ပႂ်ႉထွမ်ႇၵႂႃႇ မၢင်ပွၵ်ႈမၼ်းမႅၼ်ႈၺႃးၼႃႇ ၸၢႆးပီႈပေႃႈၶူဝ် ၸၢႆးပီႈပေႃႈၶူဝ် ၼႆၼွင်ႉၼႃႈ ၼွင်ႉၼႃႈၼေႃႈ။ ႁႂ်ႈၼွင်ႉပီႈယူႇလီသိူဝ်းၸႂ် ၵူႈၶမ်ႈဝၼ်းၼႂ်သေၵမ်း။ ပီႈတေသဝ်းသေမိူင်းၶမ်း ၸိုင်ႈတႆးၼႆႉ ယွၼ်းသူးတွင်းမႅင်ႇသႅင်ၼွင်ႉၼူၼ်းမူဝ် သႅင်ၼွင်ႉၼူၼ်းမူဝ်။ တူဝ်လႄႈၸႂ်ၼွင်ႉႁဝ်း ႁႂ်ႈၵတ်းၸိုၼ်ႈဢီးလွတ်ႈၽေး ၵူႈၶၢဝ်းၼႃႈ ဢသၢၵ်ႈမူဝ်ၼွင်ႉၼူၼ်း ႁႂ်ႈယၢဝ်းပၢၵ်ႇပီမိူင်းၼႃႈ ပီပီမိူင်း။ ပီႈတေဢွမ်လူမ်းဢွၼ်ႇၼွၼ်း ၵွမ်ႈထွမ်ႇၶၢဝ်ႇတႃႇသေႇ ပေႃးဝႃႈၸၼေႇသဝ်းဢၼ်ႁွတ်ႈမႃး လႆႈငိၼ်းႁူမ်ႈပႃး ၸၢတ်ႈသႅင်ဢွၼ်ႇသေလႄႈ လၢႆၸိူင်ႉ ယိူင်းဝႆႉမၢင်ပွၵ်ႈ မွင်းပႂ်ႉၶၢဝ်းပႂ်ႉယၢမ်း ပႂ်ႉငိၼ်းၶေႃႈၵႂၢမ်း ၼွင်ႉသူင်ႇၶၢဝ်ႇ ၼွၼ်းပႂ်ႉလပ်းပႅတ်ႈ ၼႂ်ၸဝ်ႉမိုၼ်းတိုၼ်ႇမႃး ၼႅတ်ႈၽိတ်းၸႂ် ၼႂ်ၸဝ်ႉမိုၼ်းတိုၼ်ႇမႃး ၼႅတ်ႈၽိတ်းၸႂ် ၼႆ ၼႆ။ ႁူမ်ႈလွႆမေႃသွၼ် မွၼ်းၸႃႇၸႃႇ ပိင်ႇၺႃႇလူင် ပွင်ႇဢွင်ႇၵျွင်း ၸၼ်ႉတၢင်းယႂ်ႇ ၸဵမ်မိူဝ်ႈဝၼ်းလႂ်။ ၸူမ်းၶွပ်ႈၸႂ်ၵေႃႈ ပဵၼ်ပီႈမီးၼမ်ႉၸႂ်ႁၵ်ႉ ၼိူဝ်ၸိူဝ်ႉၶိူဝ်းလုၵ်ႈတႆး လႆႈႁဵတ်းၸၢတ်ႈၸိူင်ႉဢွၼ်ႇသွၼ် ၵူႈၵမ်းၵမ်း။ ၶွပ်ႈၸႂ်ႁူမ်ႈလူၺ်ႈ ပီႈၼၢင်းၵျႃႉမူင်ႇ ယုမ်ႇၵႄႇၵူႈၼႄႇၵူႈမိူင်းတႄႉ ၼင်ႇဝႃႈ ၽိုၵ်းပတၢင်း လဵၵ်ႉၼၢင်းဢွၼ်ႇသႅင် ၼွင်ႉႁိူၼ်းၶမ်း။ ၵမ်းမႃးသဵၼ်ႈၸႂ်ဝႆႉ ဝၢင်းႁၵ်ႉတၢင်းၸိူဝ်ႉၶိူဝ်းလုၵ်ႈတႆးယႂ်ႇ ပဵၼ်ပီႈပဵၼ်ၼွင်ႉ သၢၼ်ၵွင်မိုဝ်းႁၵ်ႉပႅင်းၵၼ် မိူဝ်းၼႃႈမႃး ႁႂ်ႈမီးၵုသူဝ်ႇယႂ်ႇ ၸွမ်းဢုမ်ႈႁွင်း ပီႈႁဝ်းသူးတွင်းပၼ်လႆႈ ၼွင်ႉၼႃႈ ၼွင်ႉၼႃႈ။ လႆႈလိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းပၢၼ်ၵဝ်ႇၵႂႃႇၼႆၶႃႈ။ ႁွင်ႈမၢၵ်ႇႁူင်းပွႆႇသဵင်ၵဵင်းမႂ်ႇ AM 1476 လႄႈ ႁွင်ႈမၢၵ်ႇပႃးတင်းယိင်းမူႇၶႃႈၼူၼ်းၼႆၶႃႈၼေႃႈ၊ ပဵၼ်ၸၢႆးဢွင်ႇတဵင်းၼႆၶႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်လႄႈ ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃး လၢႆပွၵ်ႈယဝ်ႉၶႃႈၼေႃႈ မႃးထွမ်ႇတီႈၼႆႈ။ ႁဝ်းၶႃႈမႃးတူၺ်းလွင်ႈၶိုပ်ႈၼႃႈ ၵဵဝ်ႇၵပ်းလွင်ႈၽႅၼ်ႇလိၼ်ဝႆ ဢမ်ႇၼၼ်ၵေႃႈ ဢိင်ႇသၼ်ႇ တၢင်းမိူင်းၸိုင်ႈထႆး လၢႆလၢႆတီႈ ဢၼ်ႁဝ်းၶႃႈလႆႈႁပ်ႉႁူႉၶိုတ်းတၼ်းၼၼ်ႉၵေႃႈ တေပဵၼ်တၢင်းမိူင်းထႆး ယွၼ်ႉပိူဝ်ႈဝႃႈ ယၢမ်းၽွင်းတေႃႈလဵဝ် ပိူၼ်ႈၵေႃႈ မီးၸွမ်ၽွင်းလူင်တၢင်းမိူင်းၸိုင်ႈထႆး ပိူၼ်ႈၵေႃႈၸတ်းႁဵတ်းပၢင် ဢုပ်ႇၵုမ်ၵၼ်ၵမ်းလဵဝ်ၼၼ်ႉၶႃႈၼေႃႈ၊ ပၢင်ၵုမ်ၵၼ်ၵမ်းလဵဝ်ၼႆၶႃႈ တွၼ်ႈတႃႇတေၸွႆႈထႅမ်ပေႃႈမႄႈပီႈၼွင်ႉၶဝ် ဢၼ်လႆႈႁပ်ႉထူပ်းလွင်ႈၽေးၸိူဝ်းၼႆႉၼႆၼၼ်ႉၶႃႈ။ ပီႈၼွင်ႉႁဝ်းၶဝ် တီႈသဵၼ်ႈတၢင်းဢူႇထွင်ႇၼွၵ်ႈ ၶဵတ်ႇတုသိတ်ႉ ၵရုင်းထဵပ်ႈၼႆၶႃႈ ၼႂ်းဝၼ်းထီႉ 29 ၼႆႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ယၢမ်းၽွင်းတေႃႈလဵဝ်ၵေႃႈ မိူၼ်ၼင်ႇဝႃႈ တီႈႁူင်းယႃႁႃႉ တီႈၵႃႈလႂ်ၼၼ်ႉ ပိူၼ်ႈတိုၵ်ႉၽႃႇတတ်းယူႇႁိုဝ် ၸိူင်ႉၼၼ် တေၸွႆႈထႅမ်မႃး လႆႈဝႃႈ ၶဝ်မီးသမႃႇထိ တင်ႈမၼ်ႈလႆႈလီတႄႉတႄႉၶႃႈ။ ပီႈၼွင်ႉၶဝ် လႆႈဢဝ်လုၵ်ႈဢဝ်လၢၼ်မႃးႁေ ဢဝ်ၵူၼ်းပူၺ်ႇၵူၼ်းပဵၼ် ၸိူင်ႉၼၼ်ၶႃႈၼေႃႈ လႆႈဢွၵ်ႇမႃးႁေၵေႃႈ မႃးၽႃႇတတ်းထႅင်ႈတၢင်းၼွၵ်ႈမႃးၼႆ ယုၵ်ႉယွင်ႈၼမ်ႉၸႂ်မေႃယႃၼၼ်ႉတႄႉတႄႉၼႆၼၼ်ႉၶႃႈဝႃႈ မၼ်းဢမ်ႇၸၢင်ႈၵိုတ်းလိုဝ်ႈၼၼ်ႉၶႃႈၼေႃႈ ပီႈၼွင်ႉၶဝ်။ ယဝ်ႉၵေႃႈ ၸႃႉၸိူဝ်းဢၼ်လူလွမ်တိုၵ်ႉထိုင်လုၵ်ႈဢွၼ်ႇ ၸိူဝ်းၼႆႉၵေႃႈ လႆႈဢွၼ်လုၵ်ႈဢွၼ်ႇ ဢွၵ်ႇမႃးတီႈလွတ်ႈၽေးတင်းၼမ်တင်းလၢႆၼႆႉ ယုၵ်ႉယွင်ႈၼမ်ႉၸႂ် ၵူၼ်းဢၼ်ႁဵတ်းၵၢၼ် လူလွမ်တူၺ်းထိုင် တီႈၼႂ်းႁူင်းယႃၵၼ် ၵူႈၵေႃႉၵူႈၵူၼ်းတႄႉတႄႉ။ ယဝ်ႉၵေႃႈ ၽၢႆႇမေႃယႃၶဝ် ၸဵမ်ၸိူဝ်းၼင်ႇၼႆ ဢိၵ်ႇပႃးတင်းၵူၼ်းဢၼ်တီႈႁဵတ်းၵၢၼ်ၸွႆႈထႅမ်ၼႂ်းတူင်ႇဝူင်းၵူၼ်း လၢႆလွင်ႈလၢႆတၢင်း ၸိူဝ်းၼၼ်ႉ ပိူၼ်ႈၵေႃႈၸွႆႈထႅမ်ၵၼ်တဵမ်တီႈၼၼ်ႉၶႃႈၼႃႇၼေႃႈ။ ပေႃးလႆႈမႃးတူၺ်းၼၼ်ႉၼႆၶႃႈ ယၢမ်းၽွင်းတေႃႈလဵဝ်ၼၼ်ႉၼႆၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် လွင်ႈၵေႃႇသၢင်ႈတီႈႁိမ်းသူၼ်ၸတုၸၵ်ႉၼၼ်ႉၵေႃႈ တေမီးၵူၼ်းလူႉတၢႆၵႂႃႇတင်းၼမ်ၼႆႉၵေႃႈ မီးသိုၵ်းႁၢၼ် ၵုမ်ႇၵူႈၽႆးၶဝ်ဝႃႈ ၵူၼ်းပရႁိတၶဝ် ၸဵမ်ၸႂ်မႃးၸွႆႈထႅမ်တၢင်းၶိုၼ်းၶႃႈၼေႃႈ ပီႈၼွင်ႉၶဝ်။ ယဝ်ႉၵေႃႈ ထုၵ်ႇလီလႆႈၼမ်ႉ တၢင်းၵိၼ်တၢင်းယမ်ႉ ၶဝ်ႈၽၵ်းတၢင်းၵိၼ် ၸိူဝ်းၼႆႉၵေႃႈ ပိူၼ်ႈၵေႃႈမီးၵူၼ်းဢၼ်ပဵၼ်ၼမ်ႉၸႂ် ဢၼ်ပဵၼ်မူႇပဵၼ်ၸုမ်း ၸိူဝ်းၼၼ်ႉၵႂႃႇၸွႆႈထႅမ်ပၼ် ဢမ်ႇဝႃႈတေပဵၼ်ၼမ်ႉၵိၼ်ၼမ်ႉၸႂ်ႉ ယဝ်ႉၵေႃႈ ၶဝ်ႈၽၵ်းၸိူဝ်းၼႆႉယူႇၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ယၢမ်းၽွင်းတေႃႈလဵဝ် လွင်ႈလူတ်ႉၾႆးၾႃႉၼၼ်ႉၼႆၶႃႈၼေႃႈ သၢႆသီၼမ်ႉငိုၼ်း သၢႆသီၵၢမ်ႇ သီမူင်ႈၶႃႈၼေႃႈ ယဝ်ႉၵေႃႈ ဢမ်ႇပႆႇပၼ်ၸႂ်ႉလူတ်ႉၾႆးၾႃႉ MRT တေႃႈလဵဝ်ၼႆႉၼႆၶႃႈၼေႃႈ။ သၢႆသီလိူင် သၢႆသီၶျူမ်းၽူးၵေႃႈ ၵိုတ်းထႅင်ႈၵွၼ်ႇ ထႅင်ႈ 1 ဝၼ်း ၵွပ်ႈပိူဝ်ႈဝႃႈ လွင်ႈလူႉသုမ်းၼၼ်ႉ ၵူဝ်မၼ်းတုမ်ႉတိူဝ်ႉတေႃႇထိုင် ဢသၢၵ်ႈသၢႆၸႂ်ႁဝ်းၶႃႈထႅင်ႈ မီးလွင်ႈလူႉသုမ်းထႅင်ႈတင်းၼမ် ၸဵမ်ၸိူဝ်းၼင်ႇၼႆ ၵွပ်ႈပိူဝ်ႈၼႆလႄႈ တၢင်းမိူင်းၵွၵ်ႇၸိူဝ်းၼၼ်ႉၼႆၵေႃႈ ၵၢင်ၵုင်းထဵပ်ႈၼၼ်ႉၶႃႈၼႃႇၼေႃႈ ၵေႃႈတေလႆႈထွမ်ႇတူၺ်းၶၢဝ်ႇငၢဝ်းၵၼ်လီလီ။ မိူၼ်ၼင်ႇတၢင်းၵဵင်းမႂ်ႇၼႆႉၼႆၵေႃႈ ဢွင်ႈတီႈမိူဝ်ႈဝႃးၼႆႉ ဢွင်ႈတီႈႁၢင်ႈဢၼ်ပိူၼ်ႈဢႅဝ်ႇလႄႇ သူႇပႃႇသႅၼ်ႇတႃႇၶဝ် ၸဵမ်ၸိူဝ်းၼၼ်ႉ ဢမ်ႇဝႃႈတေပဵၼ်ႁၢင်ႈမေးယႃႉ သႅၼ်ႇထရႄႇၾႅတ်ႉသတီႇဝႄႇၼႆၶႃႈ ယဝ်ႉၵေႃႈ ၶွၼ်ႇတူဝ်ႇမီႇၼီႇယမ်ႇ ဢၼ်ပဵၼ်ယူႇၸမ်တၢင်း သႅၼ်ႇထရႄႇၾႅတ်ႉသတီႇဝႄႇၼၼ်ႉၵေႃႈ မီးလွင်ႈလူႉသုမ်းဢႃႈ တိုၵ်းၵေႃႈတႅၵ်ႇဢႃႈၵႂႃႇတင်းၼမ်တင်းလၢႆ ၵေႃႈလႆႈဢဝ်ၵူၼ်းဢၼ်ယူႇၼႂ်းၼၼ်ႉသေ ဢွၵ်ႇမႃး ၼင်ႇႁိုဝ်ပေႃးတေလွတ်ႈၽေးၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မီးတၢင်းႁၼ်ထိုင်ဝႃႈ သင်ၸိူဝ်ႉဝႃႈမီးငိုၼ်းၼႆၵေႃႈ ယႃႇပေၵႂႃႇသိုဝ်ႉယဝ်ႉ ၶၢတ်ႈဢဝ်တေလီၶႃႈ။ ဢိင်မူႇၶဝ်ၼူၼ်းဝူၼ်ႉဝႃႈၸိူင်ႉၼႆၶႃႈၼေႃႈ။ ပေႃးဝႃႈမိူၼ်ၼင်ႇၶၢတ်ႈၶွၼ်ႇတူဝ်ႇမီႇၼီႇယမ်ႇဢၼ်သုင်သုင်ၼၼ်ႉၶႃႈ ၵႃႈပေႃးယူႇတၢင်းမိူင်းၵွၵ်ႇၶဝ်ဝႃႈ ယူႇတီႈလႂ်သေဢမ်ႇဝႃႈ ပေႃးမီးငိုၼ်းဢၢၼ်ႇပဵၼ် 3 4 5 6 ပဵၼ်ထိုင် 10 လၢၼ်ႉပုၼ်ႉၶႃႈၼႃႇ ပဵၼ်ၶွၼ်ႇတူဝ်ႇမီႇၼီႇယမ်ႇၼၼ်ႉၼႆၶႃႈၼေႃႈ။ ၵူၺ်းပိူဝ်ႈၼၼ်လႄႈ ပေႃးတၢင်းႁၼ်ထိုင်ဝႃႈ ၶၢတ်ႈဢဝ်တေလီ ၵွပ်ႈပိူဝ်ႈဝႃႈ လွင်ႈလူႉသုမ်းမၼ်းၵေႃႈတေဢမ်ႇၼမ် ယဝ်ႉၵေႃႈ ပေႃးသိုဝ်ႉဢဝ်ၼၼ်ႉၼႆ ႁဝ်းလူဝ်ႇလႆႈမီးထႅင်ႈၵႃႈႁႄႉၽေး ၵႃႈပရၵၼ် ၽေးဢုပတ်ႉ ၼူၼ်ႉၼီႈၼၼ်ႉထႅင်ႈၼႆတေ မႃးထႅင်ႈၸိူင်ႉၼင်ႇၼၼ်ၼႆၶႃႈၼေႃႈ။ လွင်ႈတၢင်းၸိူင်ႉၼႆ ဢၼ်ၵိူတ်ႇၶိုၼ်ႈပဵၼ်မႃးၸိူင်ႉၼင်ႇၼႆၼႆႉ ဢမ်ႇႁူႉဝႃႈ ၽူႈလႂ်ၽႂ်လူႉသုမ်းတင်းၼမ်တင်းလၢႆ ဢမ်ႇႁူႉဝႃႈ ၽႂ်တေပဵၼ်ၸိူင်ႉႁိုဝ်ၽွင်ႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းႁဝ်းၶႃႈၼႆႉ ႁူႉမိူဝ်ႈၵိူတ်ႇၵူၺ်းၶႃႈ ဢမ်ႇႁူႉဝႃႈ မိူဝ်ႈႁဝ်းၶႃႈတေတၢႆၵႂႃႇမိူဝ်ႈလႂ်။ ႁဝ်းၶႃႈၵေႃႈ ထုၵ်ႇလီလႆႈၾၢင်ႉၵၼ်ဝႆႉတႄႉတႄႉ ယဝ်ႉၵေႃႈ မီးသမႃႇထိ တင်ႈမၼ်ႈလီလီၼၼ်ႉ တေလီလိူဝ်သေပိူၼ်ႈၶႃႈ ပီႈၼွင်ႉႁဝ်းၶဝ်။ ယဝ်ႉၵေႃႈ မိူၼ်ၼင်ႇတၢင်းယၢမ်းၽွင်းတေႃႈလဵဝ် ပိူၼ်ႈၵေႃႈယင်းတိုၵ်ႉၶူၼ်ႉႁႃ လွင်ႈၵူၼ်းဢၼ်ယူႇၼႂ်းတိုၵ်းဢၼ်ၵူၼ်ႇပင်းဝႆႉယူႇၼၼ်ႉၶႃႈ ပီႈၼွင်ႉႁဝ်းၶဝ် ယင်းတိုၵ်ႉသိုပ်ႇႁႃထႅင်ႈယူႇၼၼ်ႉၶႃႈၼေႃႈ။ ၵူႈၽၢႆႇၽၢႆႇၵေႃႈ သိုပ်ႇႁႃတင်းၶိုၼ်းတင်းဝၼ်းယဝ်ႉၼႆၼၼ်ႉၶႃႈ ပေႃႈမႄႈပီႈၼွင်ႉၶဝ် ၼင်ႇႁိုဝ်ပေႃးတေႁူပ်ႉထူပ်း တင်းမူတ်းတင်းသဵင်ႈၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်ၶႃႈ။ ယုမ်ႇယမ်ဝႃႈၵေႃႈ တေပဵၼ်ပီႈၼွင်ႉႁႅင်းၵၢၼ်လၢႆလၢႆၸၢဝ်းၶိူဝ်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မိူဝ်ႈၶၢဝ်းယၢမ်း 11 မူင်းပၢႆ 21 မိၼိတ်ႉ မိူဝ်ႈဝႃးၶႃႈၼေႃႈ ၵေႃႈမီးၽႅၼ်ႇလိၼ်ဝႆ ဢၢပ်ႉတႃႇသျွၵ်ႉ လႅင်ႈထႅင်ႈ 4.1 ၼႆၶႃႈ တီႈတၢင်းလိုၵ်ႉ 5 ၵီႇလူဝ်ႇမီႇတႃႇ တီႈတၢင်းဝဵင်းၼိူဝ် မိူင်းပၢႆး ၸႄႈတွၼ်ႈမႄႈႁွင်ႈသွၼ်ၶႃႈ။ မၼ်းၵေႃႈတေပဵၼ်ႁွႆး ဢၼ်တီႈလိၼ်မၼ်း ၶၢႆႉၵႂႃႇၼႆၼၼ်ႉၶႃႈ တီႈႁွႆးၶၢႆႉမၼ်းၼႃႇ တီႈတၢင်းဝဵင်းႁႅင်ၶႃႈၼေႃႈ။ ဝဵင်းႁႅင်ၵေႃႈ ႁပ်ႉႁူႉလႆႈမိူၼ်ၵၼ်ၶႃႈ ပီႈၼွင်ႉႁဝ်းၶဝ် ၸွမ်းလႅၼ်လိၼ်တိတ်းၸပ်းမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ႁဵတ်းႁႂ်ႈၵူႈၽၢႆႇၽၢႆႇႁဵတ်းၵၢၼ်ၼၵ်းၶႃႈ ဢမ်ႇဝႃႈတေပဵၼ်ဢွင်ႈတီႈၵဵပ်းၼမ်ႉဝႆႉ ဢၢင်ႇၼမ်ႉဝႆႉၸႂ်ႉႁႃႉၼႆၼၼ်ႉၶႃႈ ၸွမ်းၶိူၼ်ႇမႄႈငတ်ႉ ၶိူၼ်ႇမႄႈၵူင်းႁႃႉ ၶိူၼ်ႇသိရိၵိတ်ႉ ၶိူၼ်ႇၽူႈဝီႇၽူၼ်း ဢၼ်တီႈပိူၼ်ႈၵဵပ်းၼမ်ႉဝႆႉၸႂ်ႉ ၵႂႃႇတူၺ်း ၸွင်ႇမီးႁွႆးတႅၵ်ႇႁွႆးၸတ်းႁိုဝ် ၸွင်ႇမၼ်းတေၸၢင်ႈၵူၼ်ႇပင်းလူင်းမႃး တုမ်ႉတိူဝ်ႉထိုင်ၶၢဝ်းဝၢၼ်ႈၵူၼ်းမိူင်းႁိုဝ် ၸဵမ်ၸိူဝ်းၼင်ႇၼႆ ၸဝ်ႈၼႃႈတီႈၵူႈၽၢႆႇၽၢႆႇ ၽၢႆႇလႂ်ၽၢႆႇၼၼ်ႉ ပိူၼ်ႈၵေႃႈၶိုင်ပွင်ႁဵတ်းသၢင်ႈၼႆၶႃႈ။ ဢိၵ်ႇပႃးႁဝ်းႁႃးၸိူဝ်းၼႆႉၵေႃႈ လူဝ်ႇလႆႈတူၺ်းၶႃႈ ၸွမ်းႁိူၼ်းၸွမ်းယေးၼေႃႈ ၶႃႈယူႇၼၼ်ႉ ၸွင်ႇ ၸွင်ႇမၼ်းမီးလွင်ႈတႅၵ်ႇၸတ်းႁိုဝ် ၸွမ်းႁိူၼ်းၸွမ်းယေးႁဝ်းၶႃႈ ၸိူင်ႉၼင်ႇၼႆၶႃႈၼေႃႈ။ မၼ်းႁႅင်းတႄႉတႄႉဝႃႈဝႃႈၶႃႈ မိူဝ်ႈဝႃးၼႆႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ မၼ်းၵေႃႈ တေလႆႈဝႃႈ မီးလွင်ႈယၢပ်ႇၶၢၼ်ၸႂ် ယဝ်ႉၵေႃႈ ဢမ်ႇထၢင်ႇဝႃႈတေပဵၼ်မႃးၸိူင်ႉၼင်ႇၼႆ တႄႉတႄႉၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ် ယၢမ်းၽွင်းတေႃႈလဵဝ်ၼႆႉၼႆၶႃႈ ၽူႈၵွၼ်းၸႄႈတွၼ်ႈတၢင်းမိူင်းၵွၵ်ႇ ၵုင်းထဵပ်ႈမႁႃႇၼၶွၼ်းၶဝ်လၢတ်ႈဝႃႈ ႁူပ်ႉထူပ်းၺႃး မိူၼ်ၸိူင်ႉဝႃႈ ၽၢႆႇသၢႆထူၺ်ႈၸႂ်ၵူၼ်းထႅင်ႈ 15 ၵေႃႉ ႁဵတ်းၼႆၶႃႈ မိူၼ်ၼင်ႇ သၼ်ယၢၼ်ၶျိပ်ႉၼၼ်ႉၶႃႈၼေႃႈ ထႅင်ႈ 15 ၵေႃႉၼႆၵေႃႈ ဢွၼ်ၵၼ်ၶတ်းၸႂ် ၸွႆႈထႅမ်တဵမ်တီႈၼႆၶႃႈ။ ယုမ်ႇယမ်ဝႃႈ ၵူႈၵေႃႉတေၶႂ်ႈႁႂ်ႈလွတ်ႈၽေးၼၼ်ႉၶႃႈၼေႃႈ တီႈတႂ်ႈတိုၵ်းဢၼ် 30 ၸၼ်ႉၼၼ်ႉၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ ၵေႃႈၶတ်းၸႂ်ယူႇၼၼ်ႉၶႃႈၼေႃႈ။ လိုဝ်ႈႁႂ်ႈလိုဝ်ႈၸႂ်ထွမ်ႇတူၺ်း ၽဵင်းၵႂၢမ်းမၢၼ်ႈႁူဝ်ထုၵ်ႇၸႂ်ၵၼ်ထႅင်ႈလူးၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈၶိုပ်ႈၼႃႈ လွင်ႈၽႅၼ်ႇလိၼ်ဝႆ ယဝ်ႉၵေႃႈ မိူင်းႁူမ်ႈတုမ်မျၢၼ်ႇမႃႇၵေႃႈ မီးလွင်ႈလူႉသုမ်းတင်းၼမ်တင်းလၢႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၵေႃႈယွၼ်းသူးပၼ်ၼၼ်ႉၶႃႈၼေႃႈ ၼင်ႇႁိုဝ်ပေႃးတေလွတ်ႈၽေးၼႆ ႁဝ်းၶႃႈၵေႃႈလႆႈယွၼ်းသူးပၼ် ၸိူင်ႉၼင်ႇၼႆယဝ်ႉၶႃႈ ပီႈၼွင်ႉႁဝ်းၶဝ်။ ထွမ်ႇတူၺ်းၽဵင်းၵႂၢမ်းပၢၼ်ၵဝ်ႇထႅင်ႈႁူဝ်ၼိုင်ႈၶႃႈ။ ၼၢင်းမျႃႉတီႇႁွင်ႉဝႆႉ ၼွင်ႉပႆႉပီႈပေႃးယွမ်ၼႆၶႃႈ။ သိုပ်ႇထွမ်ႇၶႃႈ။ ၼႆႉ ၵမ်းၼႆႉ ပီႈပီႈၼွင်ႉၼွင်ႉၶဝ် တၵ်းတေလႆႈသိမ်းငိၼ်းထွမ်ႇတင်းၵႂၢမ်းဢၼ်မျႃႉတီႇႁွင်ႉဝႆႉဝႃႈ ၼွင်ႉယိင်းမျႃႉတီႇမွင်းပီႈၼႆႉ ႁမ်ႉပေႃးယွမ်ယဝ်ႉၼႆ ပီႈသမ်ႉၵႂႃႇတူၺ်းၵႂႃႇသဝ်းယူႇၼႂ်းမိူင်းပိူၼ်ႈၼႆ ပီႈဢိူၺ်း ၼွင်ႉတေယူႇတီႈႁိမ်း သၼ်လွႆသွမ်ႇသွမ်ႇဢၼ်သေ ပႆမုင်ႈမွင်း ထႃႈတၢင်းပီၵဝ်တေၶိုၼ်းၶွပ်ႈမႃးတီႈထုင်ႉလိၼ်တွၼ်ႈမိူင်းတႆးၼႆ ဢၼ်ဝႃႈၼၼ်ႉ ဝူၼ်ႉၶွပ်ႈသေၵမ်းၼႃႈ ၵေႃႈႁၵ်ႉၼႃႈ။ ဝႃႈတီႈသႂ်ၼေႃႈ ႁဝ်းမွင်းဝႃႈထႃႈၼေႃႈ ၼႃႈၼႃႈတႄႉပီႈပေႃးယွမ် ႁွမ်ႁၵ်ႉပီႈ မီးလွင်ႈတၢင်းၶၢင်ႈတၢင်းၵျႃႉသင်လီၼၢၼ်းမႃး ပီႈဢိူၺ်း ၼမ်ႉတႃၼွင်ႉၼႆႉ ယၢတ်ႇတူၵ်းၵဵဝ်ႇၼွင်ႉၶမ်ၸႂ်တႄႉၶႃႈဢေႃႈ ပီႈဢိူၺ်း။ ၼႆယဝ်ႉႁႃး သွင်သႅၼ်သႃႇၼမ်တူဝ် သမ်ႉယူႇၵေႃႈတီႈတီႈၶီႈထၢင်ႇ လိုမ်းဝူၼ်ႉထိုင်ဢပႃး ဢမ်ႇၼၼ်ၵေႃႈ လိုမ်းၼွင်ႉၵႂႃႇယဝ်ႉႁိုဝ် ပီႈဢိူၺ်း။ ႁႃး ႁၵ်ႉၵၼ်ၼႆ တေပႆယိုင်ႈၵႂ်ၼိုင်ႈၼေႃႈ တွၼ်ႈၶေႃႈႁၢင်ႈ တီႈႁိပ်ႇ ၸႂ်တီႈၼေႃႈသူ ၸႂ်ဢမ်ႇႁိုဝ်သမ်ႉဢဵတ်း လိုဝ်ႈလႃႇၼႆ လႆႈၼႆၼေႃႈ။ ၼႆႉၼႆႉ ပီႈဢိူၺ်း တူၺ်းလူၶၢဝ်းယၢမ်း ပေႃးလိုမ်းဝႆးဝႆး ငၢႆႈမိူၼ်ၶိူဝ်းၼွႆႉႁႅင်းဢေႃႈ ႁွႆႈၸမ်မႃးတႃႉ။ ၼႃႈၵမ်ႈပႃႈ လႆႈဢဝ်ၼမ်ႉတႃၼႆႉၼႃႈ ၵေႃႈပီႈလႄႈ ႁၼ်ႁဝ်း ႁၵ်ႉႁၼ်ႁဝ်း တူၺ်းလူပီႈဢိူၺ်း တီႈဝႃႈသဝ်းယူႇပႆၵၼ်ၵေႃႈ ၸႂ်ၼႆႉဢမ်ႇမၼ်ႈယဝ်ႉ ၼႃႈၶိမ်ႇပဵၼ်လဝ်ႈ ၼႃႈႁၵ်ႉပီႈပဵၼ်ၼႃႈလဝ်ႈ။ မဝ်ႁၵ်ႉၵၼ်ၼႆ တေဝႆႉပၼ်ႁႂ်ႈႁဝ်းႁပ်ႉ ၵွၼ်ႇၵေႃႈၵွၼ်ႇလဵဝ် သင်ဝႃႈပဵၼ်ၼမ်ႉၼႆၵေႃႈ မၼ်းဢမ်ႇလႆႈႁူမ်ႈၵိၼ်လဵဝ် ယဝ်ႉၼႆ ယဝ်ႉၼႆၼေႃႈ။ ၼႆႉၼႆႉ ပီႈဢိူၺ်း ၸိုမ်းယၢမ်းသၢင်ႈတႃ ၸၢတ်ႈပၢၼ်သဝ်းၶေႃႁင်း ၼႄႇၼႄႇ ပီႈဢိူၺ်း ပေႃးတေပႆတႃႇ ငိုၼ်းဢၼ်လၢၼ်ႉလႃႇ ႁၼ်တေႃႇၶွပ်ႇၵၼ်ၵေႃႈ ၶီႈထၢင်ႇတိုၵ်းလႃႈလႃႈလိၼ်။ ငိုၼ်းၼႆႉ ငိုၼ်းၼႆႉ ႁဵတ်းႁႂ်ႈတၢင်းႁၵ်ႉၶႃႈ လႆႈၽၢတ်ႇဢွၵ်ႇမႃး ထိုင်တီႈပႃးလႆႈဢဝ်မႆႉမိူင်းပိူၼ်ႈႁဵၼ်းတွၵ်ႇ ဢဝ်မွင်မိူင်းပိူၼ်ႈမိူဝ်းၼူမ် ၼေႃႈပီႈၶေႃး ၶူမ်လႃႇ ႁၵ်ႉဢိူဝ်ႈၼေႃႈ ႁၵ်ႉဢိူဝ်ႈၼေႃႈၼႄႇ။ ၼႆယဝ်ႉ ၼွင်ႉတေလူမွၵ်ႇလူမၢၵ်ႇ ၸႂ်ၵူႈလုၵ်ႈ ၸိုင်ၸၢႆးပီႈ ပေႃးလႆႈၵႃႈလွတ်ႈမႃးလီ။ ပီၼႆႉဝႃႈပီၼႃႈ ၸိုင်ၸၢႆးပီႈ ပေႃးလႆႈမီးသုၼ်ႇမီးလၢပ်ႈသေၵမ်း။ ၼႆၼႃႇ ပီႈဢိူၺ်း ၼွင်ႉတေလူမွၵ်ႇသီသွမ်ႇၽႃႈ ပီႈၵႂႃႇႁွတ်ႈထၢၼ်ႇၼႃႈမိူင်းပႃႇလႆႈၵေႃႈ ႁႂ်ႈလႆႈသီၸၢမ်ၸႂ်ၸိုၼ်ႈလမ်လမ်။ တမ်းသဵၼ်ႈၼႃႈၸႂ်ပႆမွင်း ပီႈၶိုၼ်းၶွပ်ႈသူးတီႈယူႇၵဝ်ႇ သဝ်းသၢင်ႈမႃးႁိုင် ၸႂ်ဝူၼ်ႉၶိုၼ်းထိုင် ၽွင်းၼေႃႈ ၽွင်းၼေႃႈၼႄႇ။ ၶႃႈ ၵေႃႈတေပဵၼ်ၽဵင်းၵႂၢမ်း ပၢၼ်ၵဝ်ႇၶႃႈၼေႃႈ။ ၼွင်ႉပႂ်ႉပီႈပေႃးယွမ်ၼႆၼၼ်ႉၶႃႈ။ ပီႈမူႇၶဝ်ၼူၼ်းၵေႃႈ ၶႂ်ႈပႂ်ႉယူႇပေႃးယွမ်ယူႇလၢႆလၢႆ ပႂ်ႉႁႂ်ႈယွမ်ႁႂ်ႈၼၼ်ႉတႄႉၵေႃႈ ၵူၺ်းၵႃႈဝႃႈ ၵေႃႉၼိုင်ႈလႄႈၵေႃႉၼိုင်ႈ လွင်ႈႁႅင်းၵမ်ႉၶၢမ်ႇၵူၼ်းႁဝ်းၶႃႈ မၼ်းဢမ်ႇမိူၼ်ၵၼ်ၼၼ်ႉၶႃႈၼႆၼႆႉ။ ပီႈၼွင်ႉၶဝ်ၶႃႈ မၢင်ၵေႃႉၵေႃႈ ပႂ်ႉ ဢမ်ႇပေႃးပီႈၵေႃႈ ၸၢင်ႈပဵၼ်လႆႈ မႆႈပေႃးၵိၼ်ၶဝ်ႈပႂ်ႉထႃႈႁႂ်ႈၼႃႇ ၸၢင်ႈပဵၼ်လႆႈယူႇ။ ၶႂ်ႈယွၼ်းၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈၼေႃႈ ၵဵဝ်ႇၵပ်းလွင်ႈ ၶႅပ်းႁၢင်ႈ ဝီႇတီႇဢူဝ်ႇဢၼ်ၵဝ်ႇ ၸဵမ်ၸိူင်ႉၼင်ႇၼႆၶႃႈၼေႃႈ။ တေႃႈလဵဝ်ၼႆႉ ပိူၼ်ႈၵေႃႈတေဢဝ်မႃးၶႃႈ၊ ပိူၼ်ႈတိုၵ်ႉႁႃငိုၼ်းၼိူဝ်သၢႆလူမ်း တၢင်းႁိူၼ်းသွမ်ႈၶဝ် ၸဵမ်ၸိူင်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ လူဝ်ႇလႆႈတၢင်ႇတူၺ်းဝႃႈ ဢမ်ႇႁူႉဝႃႈ ဢၼ်တႄႉဢၼ်ပွမ်။ ႁၼ်ပီႈၼွင်ႉတႆးႁဝ်းၶႃႈ လၢႆလၢႆၵေႃႉၶႃႈၼေႃႈ လူဝ်ႇလႆႈလၢႆႉ လူဝ်ႇလႆႈသျႄး ၵမ်ႈၼမ်ၵူၺ်းၼႆၶႃႈ။ ဢမ်ႇႁူႉဝႃႈ လွင်ႈလိူတ်ႇမႆႈပိူၼ်ႈၼၼ်ႉ ဢဝ်မႃးတၢင်ႇလဵၼ်ႈႁဵတ်းၼႆၶႃႈၼေႃႈ။ ပိူၼ်ႈတေပဵၼ် AI ၶႃႈ ပီႈၼွင်ႉၶဝ်။ မၼ်းတေပဵၼ် AI ၶႅပ်းႁၢင်ႈ AI ဝႃႈ သဵၼ်ႈတၢင်းတႃႈၶီႈလဵၵ်းၵေႃႈ လူႉၵွႆတႅၵ်ႇၵူၼ်ႇပင်း ၸိူင်ႉၼၼ်ၸိူင်ႉၼႆ ႁဵတ်းၼႆၶႃႈၼေႃႈ၊ တၢင်းၶၢမ်ႈၶူဝ် ႁဵတ်းၼႆၶႃႈ။ မၼ်းဢမ်ႇၸႂ်ႈဢၼ်တႄႉမၼ်းၶႃႈၼေႃႈ ပီႈၼွင်ႉၶဝ်။ ပီႈၼွင်ႉၶဝ်ၵေႃႈ ဢွၼ်ၵၼ်ၵႂႃႇသျႄး ပဵၼ်ပၢၵ်ႇ ပဵၼ်ၵႃႈႁိုဝ်ပုၼ်ႉ 200-300 ၵႂႃႇသျႄး ၵူၼ်းဢၼ်ယူႇၼႂ်းပိုၼ်ႉတီႈ ယင်းပဵၼ်ႁၢင်ႈၶႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈၼၼ်လႄႈ ၸႃႉၸိူဝ်းဢၼ်ပီႈၼွင်ႉၶဝ် ၶႂ်ႈလႆႈၵူၼ်းၵူတ်းလၢႆႉ ၵူတ်းသျႄးဝႃႈ ၼိူဝ်ၼၼ်ႉ ဢၼ်ႁဵတ်းယူႇၼိူဝ်ႁိူၼ်းသွမ်ႈၸိူဝ်းၼၼ်ႉၶႃႈၼေႃႈ ၵိုတ်းလိုဝ်ႈၶႃႈ။ လွင်ႈတၢင်းၸိူဝ်းၼႆႉ ယွၼ်းတၢင်းၸွႆႈထႅမ် ယွၼ်းတၢင်း ႁႂ်ႈပီႈၼွင်ႉၶဝ် ဝူၼ်ႉသွၼ်ႇထိုင်ဝႃႈ ပိူၼ်ႈတုၵ်ႉယၢပ်ႇၶၢၼ်ၸႂ်ယူႇယဝ်ႉၶႃႈ။ ပိူၼ်ႈတုၵ်ႉယၢပ်ႇၶၢၼ်ၸႂ် ပိူၼ်ႈတိုၵ်ႉတူၵ်းၸႂ် ယင်းပႆႇႁၢႆ။ ပီႈၼွင်ႉၶဝ်ၵေႃႈ လူဝ်ႇၼႅတ်ႈဢဝ်ၶႅပ်းႁၢင်ႈမႃးတၢင်ႇ ဢမ်ႇၸိုဝ်ႈဢမ်ႇၸႂ်ႈၵေႃႈတၢင်ႇ ၵမ်းၼႆႉ ပေႃးဝႃႈဢမ်ႇႁူႉဝႃႈမၼ်းဢမ်ႇၸႂ်ႈၵေႃႈ ယင်းတိုၵ်ႉဢဝ်ဝႆႉယူႇမူတ်းၶႃႈလႄႈ။ ယွၼ်ႉပိူဝ်ႈဝႃႈ ၵူၼ်းသျႄးမၼ်းၼၼ်ႉ မၼ်းသျႄးၵႂႃႇၼမ်။ ပီႈၼွင်ႉတႆးႁဝ်းၶႃႈၼႆႉ ၸႂ်ႈတႄႉဢမ်ႇၸႂ်ႈတႄႉၵေႃႈ ဢမ်ႇတၼ်းတူၺ်းမၼ်းၼႃႇ မိူၼ်တႄႉၼႃႇၶႃႈ AI ၼႆႉၶႃႈၼေႃႈ။ AI ဢၼ်ပိူၼ်ႈႁဵတ်းမႃးၼႆႉ သျႄးလူင်းၵႂႃႇ မၼ်းဢမ်ႇပႆႇၸႂ်ႈၶွင်လွင်ႈတႄႉမၼ်းၼႆ ယႃႇပေတၢင်ႇၼႆၶႃႈၼေႃႈ။ ၶႂ်ႈယွၼ်းတၢင်းႁူမ်ႈမိုဝ်း ၶႂ်ႈယွၼ်းတၢင်းႁႂ်ႈပီႈၼွင်ႉၶဝ် မီးၸႂ်ဝူၼ်ႉသွၼ်ႇထိုင် ႁူဝ်ဢူၵ်းၵၢင်ၸႂ်ပိူၼ်ႈၸွမ်း။ ပေႃးဢမ်ႇၸိုဝ်ႈဢမ်ႇၸႂ်ႈ ယႃႇပေမႃးတၢင်ႇ ႁႂ်ႈႁဵတ်းႁႂ်ႈႁဝ်းၶႃႈ တူၵ်းၸႂ်တိုၼ်ႇၽၢၼ်ႇၵၼ်ယူႇတိၵ်းတိၵ်းၼၼ်ႉၶႃႈၼႃႇၼေႃႈ။ လိူဝ်သေၼႆႉၵေႃႈ ပေႃးၶၢၼ်ၸႂ်တူၵ်းၸႂ်ၼႃႇယဝ်ႉၶႃႈ ပီႈၼွင်ႉၶဝ် ၵေႃႈၸႃႉၸိူဝ်း ၼုမ်ႇယိင်းၼုမ်ႇၸၢႆး ပီႈပီႈၼွင်ႉၼွင်ႉၶဝ်ၼၼ်ႉ ယႃႇပေၵႂႃႇသျႄး။ မၼ်းၸိုဝ်ႈဢမ်ႇၸႂ်ႈၵေႃႈ ယႃႇပေၵႂႃႇသျႄး။ ၼိုင်ႈသျႄးၼႆႉ ၶဝ်ၶႅၼ်းလႆႈၸႂ်ၶႃႈ ပီႈၼွင်ႉၶဝ်။ လွင်ႈဢၼ်ၵဝ်တၢင်ႇၼႆႉ ၶႅမ်ႉၼႃႇ ပိူၼ်ႈမႃးႁဵတ်းၼႆႁဵတ်းၼႆ ၸိူင်ႉၼၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ၽၢၵ်ႇၾၢင်ႉဝႆႉပၼ်ပီႈၼွင်ႉၶဝ်ၶႃႈ။ လဵၼ်ႈသူဝ်ႇသျႄႇမီႇတီႇယႃႇ ႁႂ်ႈမၼ်းမီးၽွၼ်းလီ။ ၶႅပ်းႁၢင်ႈတေႃႈလဵဝ်မၼ်းငၢႆႈၶႃႈ၊ မၼ်းပဵၼ် AI။ ၵွပ်ႈပိူဝ်ႈၼၼ်လႄႈ ၸႃႉၸိူဝ်းဢၼ်ၺႃးထုၵ်ႇယွၵ်ႇလႅၼ်ၼိူဝ်ဢွၼ်ႇလၢႆး ပိူၼ်ႈဝီႇတီႇဢူဝ်ႇၶေႃးမႃးဝႃႈ ပဵၼ်ၸဝ်ႈၼႃႈတီႈတမ်းရူတ်ႇပလိၵ်ႈၶဝ် ၸိူင်ႉၼင်ႇၼႆ ပီႈၼွင်ႉၶဝ်ၵေႃႈ ပၼ်ငိုၼ်းပိူၼ်ႈၵႂႃႇ ႁူဝ်မိုၼ်ႇႁူဝ်သႅၼ်မၼ်း ႁူဝ်ႁဵင် ႁူဝ်မိုၼ်ႇ ႁူဝ်သႅၼ် ႁူဝ်လၢၼ်ႉမၼ်း မၼ်းပဵၼ် AI မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ မိူၼ်ၼင်ႇၶႅပ်းႁၢင်ႈတီႈတၢင်းၶၢမ်ႈၶူဝ်တႃႈၶီႈလဵၵ်းမႄႈသၢႆ မိူၼ်ၼင်ႇၶႅပ်းႁၢင်ႈလၢႆလၢႆတီႈ ပိူၼ်ႈတၢင်ႇမႃးၼၼ်ႉ ပီႈၼွင်ႉၶဝ်မွတ်ႇၶႃႈ။ ဢၼ်တၢင်ႇယူႇၸိူဝ်းၼၼ်ႉ သင်ၸိူဝ်ႉဝႃႈမီးၼမ်ႉၸႂ် ႁၼ်ထိုင်ၵၢင်ၸႂ်ၵူၼ်းပဵၼ်ၵူၼ်းယူႇၵေႃႈၼေႃႈ ပီႈၼွင်ႉၶဝ်ၶႃႈ ၵေႃႈမွတ်ႇသေၵမ်း ယႃႇပေဢဝ်ၵႂႃႇသျႄးတီႈလီၶႃႈ။ ပီႈၼွင်ႉၶဝ် ယင်းတိုၵ်ႉမႃးတၢင်ႇထႅင်ႈ ၽႂ်ဢဝ်မႃးတၢင်ႇၶႃႈ ႁၼ်ၼႂ်းၼိူဝ်ႁိူၼ်းသွမ်ႇၶႃႈ ၶႃႈတေပွၵ်ႉပၼ်မူတ်းၼေႃႈၶႃႈၼႃႈ။ ယွၼ်ႉပိူဝ်ႈသင်လႄႈ ၶႃႈဢမ်ႇပၼ် ၶႃႈဢမ်ႇပၼ် လႄႈ ဢမ်ႇပၼ်ႁႅင်းတေႃႇၼႃႈၵူၼ်းဢၼ်ႁဵတ်းၶၢဝ်ႇပွမ် လႄႈ ပၼ်ႁႂ်ႈႁဝ်းၶႃႈတူၵ်းၸႂ်တိုၼ်ႇၽၢၼ်ထႅင်ႈ ႁႂ်ႈဢဝ်ဢၼ်လွင်ႈတႄႉမၼ်းမႃးလၢတ်ႈၵူၺ်းလီယဝ်ႉၶႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈၼၼ်လႄႈ ၶႂ်ႈၽၢၵ်ႇၾၢင်ႉဝႆႉပၼ်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မၢင်ၵေႃႉၼႆႉၵေႃႈဝႃႈ လႃႈ ၸူမ်းၼႃႇ ဢဝ်လႆႈယွတ်ႈလႆႈယွတ်ႈသျႄးၼမ်ၼႃႇၼႆႉ ယႃႇႁဵတ်းၶႃႈ ပီႈၼွင်ႉၶဝ်။ ယႃႇဢဝ်လွင်ႈတုၵ်ႉယၢပ်ႇၶၢၼ်ၸႂ်မႃးယွၵ်ႇလဵၼ်ႈၵၼ်ၸိူင်ႉၼင်ႇၼႆ မၼ်းဢမ်ႇထုၵ်ႇမႅၼ်ႈၶႃႈ ပီႈၼွင်ႉၶဝ်။ ယွၼ်းၽၢၵ်ႇၾၢင်ႉဝႆႉပၼ်ၸွမ်းၶႃႈၼႃႈ လွင်ႈတၢင်းၸိူဝ်းၼႆႉၶႃႈၼေႃႈ။ ၽၢၵ်ႇၾၢင်ႉဝႆႉပၼ်တႄႉတႄႉဝႃႈဝႃႈယဝ်ႉၶႃႈၼႆႉ ပေႃႈမႄႈပီႈပီႈၼွင်ႉၼွင်ႉၶဝ်ၼႆႉ။ မႃးတူၺ်းထႅင်ႈၼႆၶႃႈ ပီႈၼွင်ႉၶဝ်ဝႃႈ တွင်ႈတေမီးဢိင်ႇသၼ်ႇ ဢမ်ႇၼၼ်ၵေႃႈ ၽႅၼ်ႇလိၼ်ဝႆထႅင်ႈႁႃႉၼႆၶႃႈ ပီႈၼွင်ႉၶဝ်။ ဝၢႆးသေမိူဝ်ႈဝႃး ၶၢဝ်းယၢမ်း 1 မူင်းပၢႆ 20 မိၼိတ်ႉၼၼ်ႉၶႃႈ ႁႅင်းၼႃႇလႃႈၼၼ်ႉၶႃႈၼေႃႈ မီးမွၵ်ႈ 8.2 ၶႃႈ ပီႈၼွင်ႉၶဝ် ၼႂ်းတီႈၼႂ်းသုၼ်ၵၢင် တီႈမိူင်းႁူမ်ႈတုမ်မျၢၼ်ႇမႃႇ ဝၼ်းၼၼ်ႉမႃးထႅင်ႈ ႁိုင်ၼႃႇၶႃႈ ပဵၼ် 4-5 ၼႃးထီးၼၼ်ႉၶႃႈၼႆႉ ပီႈၼွင်ႉၶဝ်။ ထႅင်ႈ 1 မူင်းပၢႆ 32 မိၼိတ်ႉၵေႃႈ 7.1 ၶႃႈ။ မီးမႃး ၵိူတ်ႇၶိုၼ်ႈမႃး ပွၵ်ႈၵမ်းထီႉ 45 46 ယဝ်ႉၶႃႈ ပီႈၼွင်ႉၶဝ်။ မၼ်းပဵၼ် ဢၢပ်ႉတႃႇသျွၵ်ႉ ၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်ၶႃႈ ပီႈၼွင်ႉၶဝ်။ ၽိူဝ်ႇဝႃႈၵိူတ်ႇႁႅင်းဢဝ်ၼႆၵေႃႈ မၼ်းၶိုၼ်းမီးမႃးထႅင်ႈ မီးမႃးထႅင်ႈ မၼ်းၵူၺ်းၵႃႈ မၼ်းဢမ်ႇသၼ်ႇႁႅင်းမိူၼ်ၼင်ႇဢၼ်ပဵၼ်မႃး မိူဝ်ႈဝၢႆးဝၼ်းမိူဝ်ႈဝႃးၼၼ်ႉ ၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼ်ၼႆႉၵေႃႈ ပီႈၼွင်ႉၶဝ်ထၢမ်ဝႃႈ ၸွင်ႇတေၸၢင်ႈၵိူတ်ႇၶိုၼ်ႈမႃးလႆႈထႅင်ႈႁႃႉ၊ ၸၢင်ႈၵိူတ်ႇၶိုၼ်ႈမႃးလႆႈထႅင်ႈယူႇ။ ၵူၺ်းၵႃႈ တေႁႅင်းဢမ်ႇႁႅင်းၵေႃႈ ဝႃႈၵၼ်ထႅင်ႈၵမ်းၼိုင်ႈ။ ၵူၺ်းၵႃႈ လူဝ်ႇလႆႈၾၢင်ႉၵၼ်ဝႆႉ ယဝ်ႉၵေႃႈ လူဝ်ႇလႆႈႁူႉလွၵ်းလၢႆး တွၼ်ႈတႃႇတေပၢႆႈၽေး မိူဝ်ႈၽွင်းၽႅၼ်ႇလိၼ်ဝႆ ၸိူင်ႉၼင်ႇၼၼ်ၶႃႈၼေႃႈ ပီႈၼွင်ႉၶဝ်ၶႃႈ။ လွၵ်းလၢႆးႁႄႉၵင်ႈ ယဝ်ႉၵေႃႈ လွၵ်းလၢႆးမိူဝ်ႈလူဝ်ႇလႆႈႁပ်ႉမိုဝ်းမၼ်းၼၼ်ႉၶႃႈၼႃႇ ဝႃႈႁဝ်းတေလႆႈႁပ်ႉမိုဝ်းမၼ်းၸိူင်ႉႁိုဝ် မိူဝ်ႈၽွင်းၽႅၼ်ႇလိၼ်ဝႆယူႇၼၼ်ႉ ၸိူင်ႉၼင်ႇၼၼ်ၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ် ႁဝ်းၵေႃႈလူဝ်ႇလႆႈၾၢင်ႉၵၼ်ဝႆႉၼၼ်ႉၶႃႈၼႃႇၼေႃႈ ဝႃႈတေလႆႈႁဵတ်းၸိူင်ႉႁိုဝ်လီဢေႃႈ ၼင်ႇႁိုဝ်ပေႃးတေလွတ်ႈၽေးၼၼ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵေႃႈ ထုၵ်ႇလီလႆႈ မီးဢဝ်တူဝ်လွတ်ႈ မိူဝ်ႈၽွင်းၽႅၼ်ႇလိၼ်ဝႆၼၼ်ႉၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ်ၶႃႈ ၵွပ်ႈပိူဝ်ႈၼၼ် ႁဝ်းၵေႃႈလူဝ်ႇလႆႈဢွၵ်ႇမႃးတီႈၼႂ်းၵၢင်ပၢင်ႇ ယႃႇပေၵႂႃႇယူႇ ပေႃးဝႃႈႁဝ်းၶႃႈယူႇတီႈပဵၼ်တိုၵ်း ပဵၼ်ႁိူၼ်းတိုၵ်းလူင်ၼၼ်ႉၼႆၵေႃႈ လူဝ်ႇလႆႈဢွၵ်ႇမႃးယဝ်ႉၼႆၼၼ်ႉၶႃႈ။ ယဝ်ႉၵေႃႈ ပေႃးဝႃႈပဵၼ်တီႈႁူင်းႁဵၼ်း လုၵ်ႈဢွၼ်ႇၶိုၼ်ႈႁဵၼ်းယူႇၼၼ်ႉၼႆၸိုင် လူဝ်ႇလႆႈဢွၼ်ၵၼ် မႃး ၶူးၶဝ်လူဝ်ႇလႆႈမီးသမႃႇထိသေ ႁႂ်ႈလုၵ်ႈဢွၼ်ႇၼၼ်ႉ ၵႂႃႇၵူမ်ႈယူႇတီႈတႂ်ႈၶူင်ႇၶႃႈ ပီႈၼွင်ႉႁဝ်းၶဝ် ၸိူင်ႉၼင်ႇၼၼ်ၶႃႈၼေႃႈ။ ယူႇဝႆႉတီႈတႂ်ႈၶူင်ႇ ပေႃးဝႃႈဢမ်ႇပေႃးႁၢဝ်ႈႁႅင်းယဝ်ႉၼႆ ႁႂ်ႈဢွၼ်လုၵ်ႈဢွၼ်ႇၼၼ်ႉ မႃးယူႇတီႈၼႂ်းၵၢင်ပၢင်ႇ ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းမႃးလၢတ်ႈပၼ် ၸိူင်ႉၼင်ႇၼႆၶႃႈၼေႃႈ။ ႁဝ်းတေလႆႈႁဵတ်းၸိူင်ႉႁိုဝ်ၽွင်ႈ ၸိူင်ႉၼင်ႇၼႆၼၼ်ႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ယႃႇပေၸႂ်ႉလိပ်ႉၶႃႈ ၵွပ်ႈပိူဝ်ႈဝႃႈ ၾႆးၾႃႉမၼ်းတေမွတ်ႇၶႃႈ ပီႈၼွင်ႉၶဝ်။ ယႃႇပေၸႂ်ႉလိပ်ႉ လူဝ်ႇလႆႈလူင်းတၢင်းၶူဝ်လႆ ဢၼ်ၵႅတ်ႇၶႄ ဢၼ်တီႈၵိုင်ႉၵၢင်ႉၶူဝ်လႆ ဢၼ်ပဵၼ်ၵိုင်ႉၵၢင်ႉၶူဝ်လႆ သုၵ်ႉသိူၼ်ႇ ၸိူင်ႉၼႆၼၼ်ႉၶႃႈ လူဝ်ႇလႆႈမႃးတၢင်းၼၼ်ႉဢဝ် ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ယႃႇပေႁေႃႈလူတ်ႉႁေႃႈၵႃး ႁႂ်ႈၵိုတ်းၵႃးသေ ၼႆၶႃႈၼေႃႈ။ ယူႇဝႆႉႁႂ်ႈမၼ်းလွတ်ႈၽေး ၼႆၶႃႈ။ ယႃႇပေၵႂႃႇယူႇၸမ်တီႈၼမ်ႉၽင်ႇၼမ်ႉပၢင်ႇလၢႆႇ ၵူဝ်ၸၢင်ႈမီးၼမ်ႉပၢင်ႇလၢႆႇၶိုၼ်ႈသုင်မႃး ၵူဝ်ၸၢင်ႈပဵၼ်သူႇၼႃႇမိလႆႈ ၼႆၶႃႈ ပီႈၼွင်ႉႁဝ်းၶဝ်။ ယဝ်ႉၵေႃႈ မိူဝ်ႈၽွင်းတိုၵ်ႉပဵၼ်ၽႅၼ်ႇလိၼ်ဝႆယူႇၼၼ်ႉ ႁဝ်းထုၵ်ႇလီလႆႈႁဵတ်းၸိူင်ႉႁိုဝ်လႃႇ။ ၼိုင်ႈၵေႃႈ ထုၵ်ႇလီလႆႈတင်ႈသမႃႇထိ တင်ႈမၼ်ႈႁေ ၼႆၶႃႈ။ ပႆဢွၵ်ႇမႃးလီလီၶႃႈၼေႃႈ တီႈႁိူၼ်းႁဝ်းၶႃႈၼၼ်ႉ ၼႆၶႃႈၼေႃႈ။ သင်ဝႃႈယူႇၼႂ်းႁိူၼ်းၼႆၵေႃႈ ၵႂႃႇယူႇဢွင်ႈတီႈ ဢၼ်တီႈမၼ်းမီးလွင်ႈၵေႃႇသၢင်ႈ ဢၼ်တီႈမၼ်းၵႅၼ်ႇၶႅင်ႁႅင်းၼၼ်ႉၶႃႈၼေႃႈ။ ယႃႇပေယူႇတႂ်ႈတိုၵ်း ႁိူၼ်းတိုၵ်းလူင်ၼၼ်ႉ ႁႂ်ႈဢွၵ်ႇမႃးၵမ်းလဵဝ်ၼႆၼၼ်ႉၶႃႈ။ သင်ဝႃႈယူႇၼႂ်းၵၢင်ပၢင်ႇ ႁႂ်ႈယူႇႁၢင်ႇၵႆသဝ်ၾႆးၾႃႉၶႃႈ ၶူဝ်းၶွင်ဢၼ်တီႈၸၢင်ႈတူၵ်းမႃးၵူၼ်ႇတဵင်သႂ်ႇႁဝ်းၶႃႈလႆႈ ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ယဝ်ႉၵေႃႈ ဝၢႆးသေဢိင်ႇသၼ်ႇ ဢမ်ႇၼၼ်ၵေႃႈ ၽႅၼ်ႇလိၼ်ဝႆယဝ်ႉၼႆၶႃႈ တေလႆႈတူၺ်းဝႃႈ ၵူတ်ႇၸႅတ်ႈတူၺ်းတူဝ်ၸဝ်ႈၵဝ်ႇ ၵူၼ်းႁိမ်းႁွမ်းႁဝ်းၶႃႈ မီးၽႂ်မၢတ်ႇၸဵပ်းၽွင်ႈ။ ထႅင်ႈဢၼ်ၼိုင်ႈၵေႃႈ ယႃႇပေယူႇတီႈၼႂ်းတိုၵ်း တီႈႁိူၼ်းတိုၵ်းၼၼ်ႉၼႆႉ ဢွၵ်ႇမႃးၵမ်းလဵဝ်ၼႆၼၼ်ႉၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ထွမ်ႇၶၢဝ်ႇငၢဝ်းလႄႈ ထွမ်ႇတူၺ်းသဵင် ဢၼ်ပိူၼ်ႈၾၢင်ႉၵၼ်ဝႆႉၼၼ်ႉၶႃႈ၊ သၼ်ယၢၼ်းသဵင် ဢၼ်ပိူၼ်ႈၾၢင်ႉၵၼ်ဝႆႉၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ထွမ်ႇတူၺ်းၶၢဝ်ႇငၢဝ်း ၸိူဝ်းၼႆႉထႅင်ႈၼႆၶႃႈ၊ ယႃႇပေၶဝ်ႈႁိူၼ်းၼႆၶႃႈ။ သင်ၸိူဝ်ႉဝႃႈ ဢမ်ႇပႆႇမီးလွင်ႈလွတ်ႈၽေး ၸိူင်ႉၼင်ႇၼႆၶႃႈၼေႃႈ၊ လူဝ်ႇလႆႈၵူတ်ႇၸႅတ်ႈၵူတ်ႇထတ်းတူၺ်းၵွၼ်ႇၼႆၼၼ်ႉၶႃႈ။ ယဝ်ႉၵေႃႈ ၸွႆႈၵၼ်ပိုၼ်ၽႄႈၶေႃႈမုၼ်းၶၢဝ်ႇသၢၼ် တႃႇတေသိုပ်ႇႁႂ်ႈၵူႈၵေႃႉ ႁႂ်ႈႁူႉၶိုတ်းတၼ်း ယဝ်ႉၵေႃႈ ႁႂ်ႈငိူင်ႉဝႄႈ ယဝ်ႉၵေႃႈ ၾၢင်ႉၵၼ်ဝႆႉ လွင်ႈၽေးၵိုင်ႉၵၢင်ႉ ၽေးသၽႃႇဝ ၸိူင်ႉၼင်ႇၼႆၸွမ်းၼႆၼၼ်ႉၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်။ လႄႈ ၼႂ်းဝၼ်းမိူဝ်ႈၼႆႉၼၼ်ႉၼႆၶႃႈ ၽၢႆႇ สมาคมดาราศาสตร์ไทย ၼႆၼၼ်ႉၶႃႈ ပိူၼ်ႈၵေႃႈတေပဵၼ်မိူၼ်ၼင်ႇဝႃႈ ၼႂ်းဝၼ်းသဝ်ၼႆႉ တေပဵၼ်ဝၼ်း လိူၼ် 5 မႂ်ႇ 1 ၶမ်ႈသေၼႆၶႃႈ တေၸၢင်ႈပဵၼ်မႃးလွင်ႈ တႃဝၼ်းမၢတ်ႇၶႃႈ ပီႈၼွင်ႉၶဝ်၊ တေၸၢင်ႈမီးတႃဝၼ်းမၢတ်ႇ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ တေႁပ်ႉႁူႉလႆႈလၢႆတီႈလၢႆတၢင်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉၼၼ်ႉ ၼႂ်းပိုၼ်ႉတီႈမၢင်တီႈၵေႃႈ တေႁူပ်ႉထူပ်းလႆႈႁၼ် မိူၼ်ၼင်ႇတၢင်းဢမေႇရိၵႃႇ တၢင်းပွတ်းႁွင်ႇၶဝ် တၢင်းယူးရူပ်ႉၼႆၶႃႈ ၼႂ်းပိုၼ်ႉတီႈမၢင်ဢၼ်ၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵူၺ်းၵႃႈ တၢင်းမိူင်းၸိုင်ႈထႆးတႄႉၵေႃႈ တေၸၢင်ႈႁၼ်ဢိတ်းဢွတ်းၵူၺ်းၵႃႈၼႆၵေႃႈ ၸၢင်ႈပဵၼ်လႆႈယူႇၼႆၶႃႈ။ တေပဵၼ်မွၵ်ႈၶၢဝ်းယၢမ်းဝၢႆးဝၼ်း ၸိူင်ႉၼင်ႇၼႆၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ ၵေႃႈတေၸၢင်ႈပဵၼ်လႆႈယူႇ ၸိူင်ႉၼင်ႇၼႆၶႃႈ။ ဢေႃႈ ပီႈၼွင်ႉၶဝ် တၢင်းမၼ်းမၢတ်ႇဝႃႈ လိူၼ်မၢတ်ႇဝႃႈ ၸိူင်ႉၼႆ ၸၢင်ႈပဵၼ်လႆႈယူႇၼၼ်ႉၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉ ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၼႆႉၵေႃႈ ဢဝ်မႃးၽၢၵ်ႇဝႆႉပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈႁပ်ႉႁူႉၸွမ်းၵၼ်။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၶႂ်ႈယွၼ်းၽၢၵ်ႇၾၢင်ႉဝႆႉပၼ်ဝႃႈ ဢမ်ႇၸႂ်ႈဝႃႈ မိူၼ်ၸိူင်ႉၼင်ႇဝႃႈ ဢိင်ႇသၼ်ႇ ၽႅၼ်ႇလိၼ်ဝႆ ၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ် ႁမ်ႉၵုမ်ႇဝႃႈ ဢေႃႈ ယွၼ်းႁဵတ်းယွၼ်းၼွမ်းယဝ်ႉၶႃႈ ႁဵတ်းၽိတ်းယဝ်ႉၶႃႈ ယႃႇပေပၼ်တၢမ်ပၼ်တူတ်ႈ ဢမ်ႇၸႂ်ႈၶႃႈ။ ဢမ်ႇတွင်ႈလူဝ်ႇယွၼ်းသူးဢီႈသင် ႁဝ်းလူဝ်ႇလႆႈဢွၵ်ႇမႃးဢွင်ႈတီႈမၼ်းလွတ်ႈၽေးၼၼ်ႉၶႃႈယဝ်ႉ။ ယဝ်ႉၵေႃႈ ႁၼ်ဝႃႈ တၢင်ႇထီးၵွင်းမူး လၢၵ်ႇလၢႆးၼႅၼ်ႈ ဢိင်ႇပေႃးသၼ်ႇ ၽႅၼ်ႇပေႃးလိၼ်ပေႃးဝႆ ဢမ်ႇၸႂ်ႈၶႃႈ။ မၼ်းပဵၼ်ၽေးသၽႃႇဝၶႃႈ ပီႈၼွင်ႉၶဝ်။ ၽေးသၽႃႇဝ ဢၼ်တီႈႁဝ်းဢမ်ႇႁူႉလႆႈဝႃႈ မၼ်းတေၵိူတ်ႇၶိုၼ်ႈမႃးမိူဝ်ႈလႂ်။ ယွၼ်ႉပိူဝ်ႈၼၼ် ပီႈၼွင်ႉၶဝ် လူဝ်ႇလႆႈၸႅၵ်ႇၽႄႁႂ်ႈႁူႉလႆႈဝႃႈ ဢၼ်လႂ်ပဵၼ်ၵၢၼ်တၢင်းလီၵုသူဝ်ႇ၊ ဢၼ်လႂ်ပဵၼ်ၽေးသၽႃႇဝ၊ ဢၼ်လႂ်ပဵၼ်လွင်ႈႁႃၵိၼ်လဵင်ႉတွင်ႉ၊ ဢၼ်လႂ်ပဵၼ်ၽေးဢုပၢတ်ႈ ႁဝ်းၶႃႈလူဝ်ႇလႆႈမေႃၸႅၵ်ႇၽႄ။ ဢမ်ႇၸႂ်ႈဝႃႈ ဢီႈသင်ဢိတ်းၵေႃႈ ဢလူဝ်း ယုၵ်ႉမိုဝ်းဝႆႈ သႃႇထု သႃႇထုလႄႈ ႁဵတ်းၸိူင်ႉၼႆၶႃႈၼေႃႈ။ ႁၼ်ယူႇၼႂ်းၶၢဝ်ႇ ပီႈၼွင်ႉႁဝ်းၶႃႈ လူဝ်ႇလႆႈယုမ်ႇ ဢၼ်တီႈမၼ်းလီယုမ်ႇၼၼ်ႉၵူၺ်းၼႆၶႃႈ ပီႈၼွင်ႉႁဝ်းၶႃႈ။ လူဝ်ႇလႆႈမေႃၸႅၵ်ႇၽႄ ဝႃႈၽေးသၽႃႇဝပဵၼ်ၸိူင်ႉႁိုဝ်၊ ၵၢၼ်တၢင်းလီၵုသူဝ်ႇ မၼ်းပဵၼ်ၸိူင်ႉႁိုဝ်ထႅင်ႈၼႆ ႁဵတ်းၸိူင်ႉၼင်ႇၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ ယွၼ်းၽၢၵ်ႇဝႆႉပၼ် ပေႃႈမႄႈပီႈၼွင်ႉၶဝ် ၸွမ်းတေႃႇၼင်ႇသင် တူၼ်ႈၵူၺ်ႈဢွၵ်ႇမႃးမွၵ်ႇမူဝ် ၵေႃႈဢွၼ်ၵၼ်ၵႂႃႇယုၵ်ႉမိုဝ်းဝႆႈ သႃႇထု ဢၼုမေႃးတၼႃႇ။ တီႈတႄႉမၼ်း ၵူၼ်းပၢႆးဝူၼ်ႉၶူင်သၢင်ႈပိူၼ်ႈႁဵတ်းဢွၵ်ႇမႃးၼၼ်ႉ ၵူၺ်ႈၵေႃႈ မၼ်းၵေႃႈမိူၼ်မွၵ်ႇမူဝ်ၼၼ်ႉလႄႈ မၼ်းၵေႃႈ မၼ်းတေႁွႆႈမႃးႁႂ်ႈၼႆ ပိူၼ်ႈၵေႃႈဢဝ်တင်ႈမႃးႁႂ်ႈၼႆ မၼ်းပဵၼ်လွင်ႈၵၢၼ်ၽၼ်း ၽုၵ်ႇၽၼ်းၵိင်ႇမၼ်းၸိူင်ႉၼင်ႇၼႆ ၵေႃႈႁဵတ်းဢွၵ်ႇမႃးၼၼ်ႉၵူၺ်းၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ မၼ်းၵေႃႈဝႃႈ ယွၼ်းႁဵတ်း ႁႃၶႃႈ ဢမ်ႇႁဵတ်းၽိတ်းယဝ်ႉၶႃႈ ယွၼ်းၼွမ်းယဝ်ႉၶႃႈ ၼႃႇ မၼ်းမႃးၸႂ်ႈၶႃႈ။ မၼ်းပဵၼ်ၸိူင်ႉၼၼ်။ ၽေးသၽႃႇဝၼႆႉ မၼ်းဢမ်ႇလိူၵ်ႈၵူၼ်းၽၢၼ် ၵူၼ်းမီး ၵူၼ်းလီ ၵူၼ်းႁၢႆႉ မၼ်းဢမ်ႇႁူႉလႆႈၼၼ်ႉၼေႃႈၶႃႈ။ ယွၼ်ႉပိူဝ်ႈၼၼ် သမႃႇထိလူဝ်ႇလႆႈမီးၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၽၢၵ်ႇၾၢင်ႉဝႆႉပၼ်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆယဝ်ႉၶႃႈ။ ၵေႃႈတေၶိုၼ်းဢဝ်မႃးၽၢၵ်ႇတွၼ်ႈတူၺ်းထိုင်ၵၼ်ထႅင်ႈယူႇ၊ မိူဝ်ႈၽုၵ်ႈၵေႃႈ မႃးယူႇၸွမ်းၵၼ်ထႅင်ႈယူႇၶႃႈၼႃႇ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ တေလႆႈဝႃႈ ၵူႈၾၢႆႇၾၢႆႇ ပိူၼ်ႈၵေႃႈယင်းတိုၵ်ႉ ၶတ်းၸႂ် တွၼ်ႈတႃႇတေႁႃၸွမ်းၵူၼ်းဢၼ်လူႉသုမ်း လႄႈ ၵူၼ်းဢၼ်ႁၢႆၵႂႃႇ မိူဝ်ႈၽွင်းပဵၼ်ၽေးၵိုင်ႉၵၢင်ႉသၽႃႇဝ ၸိူင်ႉၼင်ႇၼႆယူႇ။ ႁႂ်ႈလွတ်ႈၽေးၵၼ် ယဝ်ႉၵေႃႈ ယိၼ်းသေလႆႈမွင်ၸႂ်ၸွမ်း ၸႃႉၸိူဝ်းဢၼ်ပဵၼ်မုင်းႁေႃႁိူၼ်း ဢၼ်လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈၸွမ်းၽေးၽႅၼ်ႇလိၼ်ဝႆၼႆႉၸွမ်း ယႃႇႁႂ်ႈလႆႈၵိူတ်ႇၶိုၼ်ႈမီးထႅင်ႈ ၾၢင်ႉၵၼ်ဝႆႉၵူႈၵေႃႉၶႃႈၼႃႇ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ၶႃႈဢိင်မူဝ်ၶႃႈၼူၼ်း ၽၢတ်ႇယၢၼ်ပီႈၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇယဝ်ႉၶႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်း ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၶႃႈၼေႃႈ။ ၶွပ်ႈၸႂ်ထိုင်ၵူႈၵေႃႉ ႁႂ်ႈမီးသုၼ်ႇလီၵၼ်သေလႄႈ ႁႂ်ႈလွတ်ႈၽေးၶဵၼ် ၵူႈသမ်ႇသႅၼ်းပိူင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မွၼ်းမွၼ်းၶႃႈ မႂ်ႇသုင်ၶႃႈ။ ၼႆႉၼႆႉ ပိူၼ်ႈဝႃႈ ၼွင်ႉပၼ်ႇ ၼွင်ႉပၼ်ႇ ယႃႇယၢၼ် မွင်ၼေႃႈ လုၵ်ႈယိင်းပၼ်ႇ ပရိပွင် သွင်ၼေႃႈ ၼွင်ႉၸိုင် တိုၵ်ႉမၢင်မၢင်ၽႂ်။ ဢမ်ႇၽႃႈၽွင်ႈ မၼုတ်ႉၼႄၼႄ။ သဵင်ဢွင်ႇၼွင်ႉယိင်းပီႈႁဝ်း သၢၼ်သဝ်းၵႃႈလႂ်ၵေႃႈ ၸႂ်ၼွင်ႉယိင်းယွၼ်ႇမူၼ်ႈလွၼ်ႉ ၸႂ်ပျေႃႇဝႃႈ သွမ်ႈမႃးၵေႃႈ ၶမ်မႃးၶုၼ်ပဵၼ်။ တီႈလူႇၵေႃႈ ပၼ်ပီႈၸဝ်ႈမီးသီ ၶမ်ၶၢင်ႈၵႂၢမ်းဢွၼ်လိုၼ်းၼေႃႈ သဵင်ဢွင်ႇၼွင်ႉႁၵ်ႉပီႈတီႈ တိုတ်ႉတၢႆဢမ်ႇလဵဝ်ၸႂ် တႃႇသူႇဢိၵ်ႇတူႇယူႇ ပွင်ႁူမ်ႈႁိူၼ်းႁူမ်ႈယေး လုင်းမေးသူႇတေႃႇ ထဝ်ႈသေလႃႇၶမ်း မၼ်းၼွင်ႉတႄႇသမ်ႉလွမ်သူႇတွင်းဢႃႇမႅင်။ သမ်ႉမႃးၼွၼ်းပီႈႁဝ်း ၼင်ႈဢုပ်ႇၼွၼ်းဢုပ်ႇပီႈသီႇႁႃႈဝၼ်းႁႃႈၶိုၼ်း ၵေႃႈၼေႃႈလိၵ်ႈလႃႈလႃႈလိုၼ်းပိူင် ပႆႇသႅင်ပႆႇပႅင် ဢဝ်သဵင်လုမ်းမႃးပေႃး သူၼႆႉသင်ပဵၼ် သၢမ်ၶမ်းသပ်းလမ်းၵိင်ႇပၢႆသွင်ႇၼေႃႈ သဵင်ဢွင်ႇၼွင်ႉယိင်းပီႈတီႈ တိုတ်ႉတၢႆဢမ်ႇလဵဝ်ၸႂ် တႃႇသူႇဢိၵ်ႇတူႇယူႇ ပွင်ႁူမ်ႈႁိူၼ်းႁူမ်ႈယေး လုင်းမေးသူႇတေႃႇ ထဝ်ႈသေလႃႇၶမ်း မၼ်းၼွင်ႉတႄႇသမ်ႉလွမ်ပွင်ႁင်းဢႃႇၵမ်ႇ ၼေႃႈ ၸၢတ်ႈပၢၼ်ၼႆႉ ႁဝ်းဝႆႉပၼ် လုၵ်ႈယိင်းပိူၼ်ႈမိူဝ်းၸမ်တၢႆလႃႇမႃးၵမ်ႇ။ ၵမ်းၼႆႉ သိုပ်ႇငိၼ်းထွမ်ႇတၢင်းၵႂၢမ်း ဢၼ်မျႃႉတီႈႁွင်ႉဝႆႉဝႃႈ ၵူၼ်းထဝ်ႈၵဝ်ႈထူၼ်ႈ ဢၼ်ဝႃႈၼၼ်ႉၶႃႈ။ ၵမ်းၼႆႉ ၵမ်းၼႆႉ ထွမ်ႇမႃးထွမ်ႇ သၢမ်ယွမ်သီႇယုမ်ႇ ၵူၼ်းၼုမ်ႇလီၵူၼ်းထဝ်ႈၵဝ်ႈၵၼ်။ ႁၼ်တီႈႁၵ်ႉတီႈ တႃႇၵႄႇတူဝ်ယႃႈၼိုင်ႈယွင်ႈ ၼွင်ႉယိင်းယူႇပဵၼ်ၵမ်းၼေႃႈ ႁၵ်ႉပီႈပဵၼ်ၼႃႈၵမ်း။ ၼၼ်ႉယဝ်ႉ တမ်းၸႂ်ပေႃးတၼ်းသႅင်ၵိုင်ႇ ၼမ်ႉဢမ်ႇသဝ်း မဵဝ်းလူဝ်ႇဢဝ်ၽွတ်ႈၵိၵ်ႈၵႃႈၶမ်း။ ၼေႃႈၼီႈ ၼေႃႈၼီႈ တမ်းႁၵ်ႉၵၼ်ဝႆႉၼႂ်းသဵၼ်ႈၼႃႈယွင်ႈ ပဵၼ်ႁၵ်ႉသိမ်းသွင်ၵေႃႈ ပဵၼ်ၸွမ်းႁူႉပဵၼ်ၸိူဝ်းၼႃႈတႃၼႆႉ ၼႆႉၼေႃႈ။ ၼၼ်ႉၼႆႉ သမ်ႉဝႃႈထဝ်ႈတၢၼ်ႇပၢၼ်ၼႃႈပူႇ မၼ်းၼႃႇယူႇတီႈၸႂ်ႁၵ်ႉၼွင်ႉ ႁွႆႈဢွင်ႇဢွႆႈတီႈၼႃႈၵၢၼ် ၼွင်ႉႁၵ်ႉတႄႉၶႃႈဢေႃႈ ပီႈဢိူၺ်း။ ႁၼ်ႁၢင်ႈၼင်ၼိူဝ်သူထဝ်ႈယၢမ်း ၼွင်ႉဢႃႇၼႃႇမၢတ်ႈ ပေႃးလႆႈၼွၼ်း ၵေႃႈမႃးဝၼ်းၸၢႆးၼိူဝ်တဵမ်မႃးလဝ်ႈ။ ၼွင်ႉႁၵ်ႉပီႈၼႆႉ ၶႂ်ႈယိင်ႈဢူၵ်းဢွၼ်ႇၵေႃႈပဵၼ်ပီႈၶဝ်ပီႈ။ ပဵၼ်ၸိူင်ႉၵေႃႈပဵၼ်ၼႄ ပီႈဢိူၺ်း။ မဝ်ႁၵ်ႉၵၼ်ၼႆ ဝႆႉဝၢင်းဝႃႈမၼ်းထဝ်ႈမၼ်းၵႄႇ ၼေႃႈလႄႈၼႄသေႁၢင်ႈၵၼ်ၼႃႇ မၢင်ထဝ်ႈပေႃးလႄႈ လပ်းမွႆးၼွၼ်း ၽၼ်ဝႃႈဢေႈ ဝႃႈဢေႈ။ ၼႆႉၼႆႉ သမ်ႉဝႃႈထဝ်ႈၵႄႇ တေပဵၼ်တူၼ်ႁိူၼ်း ၵေႃႈပီႈၸဝ်ႈမၼ်း ၽိတ်းပိူင်ထိုင်ၽႂ်။ ไม่ตระหนกตื่นตกใจ แต่ว่าต้องตระหนักในการติดตาม แล้วก็รับทราบข้อมูลที่ถูกต้อง ผ่านสถานีวิทยุโทรทัศน์แห่งประเทศไทย ทางกรมประชาสัมพันธ์ของเรา